ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းတေလႆႈဢဝ် ႁူဝ်ၶေႃႈထမ်ႇမတြႃး ဢၼ်ႁွင်ႉၸိုဝ်ႈဝႃႈ ဝိပတ်ႉသၼႃႇသၢမ်ပိူင်ၼႆႉ ၵူၺ်းၵႃႈ ဢွၼ်တၢင်း ႁဝ်းဢမ်ႇပႆႇလႆႈထွမ်ႇငိၼ်းတြႃးတူဝ်ၼၼ်ႉၼႆၵေႃႈ တေလႆႈမွၵ်ႇ လၢႆးဝႆႉဝၢင်းၸႂ် ထိုင်ဢၼ်ႁဝ်းၼင်ႈတြႃးၵႂႃႇယဝ်ႉၼႆၵေႃႈ ႁဝ်းၵေႃႈထွမ်ႇတြႃးၵႂႃႇ ၶိုဝ်းမၼ်းပဵၼ်သုတမယၺၢၼ်ႇ ပဵၼ်ထမ်ႇမသဝၼ။ ၵေႃႈၼႂ်းဝၼ်းၼႆႉ ၸႃႇတင်ႈႁူဝ်ၶေႃႈထမ်ႇမ ဝိပတ်ႉသၼႃႇသၢမ်ပြၵၢၼ်။ ถ้ามีเวลาก็จะบรรยายไทยนิดหนึ่ง แต่ถ้าเวลาไม่พอก็จะเป็นภาคภาษาไทยใหญ่ไป ဢၼ်ၼႆႉၵေႃႈပဵၼ်ၶၢဝ်းယၢမ်းၵၢင်ၶမ်ႈ။ 6 မူင်း တေႃႇထိုင် 8 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၼႆႉၵေႃႈ ႁဝ်းႁႃးတေလႆႈဢွၼ်ၵၼ်ၶီႇႁိူဝ်းလမ်းယႂ်ႇလမ်းလူင် လႆၼမ်ႉမႄႈလူင် ၼင်ႇႁိုဝ်လႄႈ မၼ်းပေႃးတေႁွတ်ႈထိုင်ၼမ်ႉပၢင်ႇလၢႆႇ ၼၼ်ႉၼႆၵေႃႈ ႁဝ်းၵေႃႈဢွၼ်ၵၼ်မႃးၶီႇႁိူဝ်းလမ်းလဵဝ်ၵၼ်။ ၵေႃႈဝႃႈ ပၢင်တြႃးၼၼ်ႉၼႆႉ ႁဵတ်းသင်လႄႈမၼ်းမီးလႃႇ ပၢင်တြႃးၼႆႉ ၵွပ်ႈပိူဝ်ႈ ပေႃးႁဝ်းယူႇႁင်းၵူၺ်း ယူႇႁိူၼ်းႁင်းၵူၺ်း ယူႇဝတ်ႉႁင်းၵူၺ်းၼႆႉ တၢၼ်ႇႁဝ်းတေတင်ႈၸႂ်ႁဵတ်းတႄႉႁဵတ်းၼႃႈၼႆႉ ဢမ်ႇပေႃးၶႂ်ႈမီး။ မၼ်းယူႇၸွမ်းပၵ်းပိူင်ဢႃႈ။ မိူဝ်ႈမႂ်ႇမႂ်ႇတႄႉၵေႃႈ ႁဝ်းပွၵ်ႈၵႂႃႇတႄႉၵေႃႈ ဢၢပ်ႈမိူၼ်ၼင်ႇႁဵတ်းလႆႈယူႇ။ ပေႃးဝႃႈမိူဝ်ႈၼႆႉယွမ်းယဝ်ႉၼႆ မိူဝ်ႈၽုၵ်ႈၵေႃႈယွမ်းဢႃႈ။ ပေႃးမိူဝ်ႈၼႆႉယွမ်း 5 မိၼိတ်ႉၼႆၵေႃႈ မိူဝ်ႈၽုၵ်ႈၼႆႉဢဝ်ဢႃႈ 10 မိၼိတ်ႉ 20 မိၼိတ်ႉ။ ဢၼ်ဝႃႈမၼ်းတေတူဝ်းတွၼ်းၶိုၼ်ႈၼႆႉ မၼ်းဢမ်ႇပေႃးၶႂ်ႈမီးဢႃႈ။ မၼ်းမိူၼ်ၼမ်ႉၵႄး ၵႃႈၸူဝ်ႈတေလႆၶဝ်ႈၸူးၼမ်ႉမႄႈၼႆႉ ဢမ်ႇငၢႆႈငၢႆႈ။ မၼ်းၵေႃႈၵိုတ်းၵႃႈၶၢင်ႉၶမ်ဝႆႉ လၢႆၽၢႆႇလၢႆပၢႆး လၢႆတီႈလၢႆႁႅင်ႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးႁူမ်ႈလႄႈ ပိုတ်ႇပၢင်တြႃးၼၼ်ႉၼႆၵေႃႈ ၵွပ်ႈပိူဝ်ႈသင်ၼႆ မိူၼ်ၼင်ႇမႄႈၼမ်ႉလူင် ၶီႇႁိူဝ်းလမ်းလဵဝ်ၵၼ် ၼင်ႇႁိုဝ်လႄႈ ပေႃးတေႁွတ်ႈထိုင်တီႈ ၼမ်ႉမႁႃႇသမုတ်ႉတရႃႇၼၼ်ႉၼႆႉ တီႈဝႃႈႁဝ်းၶီႇႁင်းၵူၺ်းၵေႃႈ ဢမ်ႇၸႂ်ႈၼေႃႈ။ ပေႃးၶီႇႁင်းၵူၺ်းတႄႉၵေႃႈ လၢမ်းၵႂႃႇလၢမ်းမႃးတႄႉၵေႃႈ ဢမ်ႇသင်ထုၵ်ႇ ၸၢင်ႈၵႂၢင်ယူႇၼင်ႇၵဝ်ႇ၊ လူမ်းၽတ်ႉၵႂႃႇတၢင်းဢွၵ်ႇ ပွင်ႇၵႂႃႇတၢင်းတူၵ်း၊ ၽတ်ႉၵႂႃႇတၢင်းႁွင်ႇ ပွင်ႇၵႂႃႇတၢင်းၸၢၼ်း၊ ၵမ်းလိုၼ်းသုတ်းၵေႃႈ သမ်ႉမေႃၸူမ်ၼင်ႇၵဝ်ႇ။ ၵူၺ်းၵႃႈ ၼႆႉမႃးၶီႇႁိူဝ်းလမ်းလဵဝ်ၵၼ်ယဝ်ႉၼႆၸိုင် ၵူၼ်းႁေႃႈႁိူဝ်းမၼ်းၵေႃႈ မီးပဵၼ်သၢမ်ၵေႃႉသၢမ်ၸဝ်ႈၼႃႇၼေႃႈ။ တေၸၢင်ႈႁဵတ်းၸိူင်ႉႁိုဝ်ထႅင်ႈ၊ ဢၼ်ႁဝ်းလႆႈလူဝ်ႇၼင်ႈၵတ်းၵတ်းယဵၼ်ယဵၼ်ၼႆလႄႈ ပဵၼ်ႁိုဝ်ၵေႃႈပဵၼ်ၵႂႃႇ။ ပေႃးပိူၼ်ႈပႆထိုင်ၽင်ႇၼႆၵေႃႈ ၵဝ်ၵေႃႈတိမ်ႇလူင်းၵႂႃႇၼႆ။ မၼ်းၵေႃႈတေမီးလွင်ႈတၢင်းၼမ်ႉၵတ်ႉ တေမီးလွင်ႈတၢင်းႁတ်းႁၢၼ်မႃး။ ၼႆၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ၊ ႁဝ်းမႃးလူင်းႁိူဝ်းလမ်းလဵဝ်ၵၼ်ယဝ်ႉ ၵူၼ်းႁေႃႈမၼ်း ၵူၼ်းၽၢႆးမၼ်း ၵူၼ်းမွၵ်ႇသဵၼ်ႈတႃႈသၢႆတၢင်းၼႆႉၵေႃႈ မီးဝႆႉဢႃႈ။ ပိူၼ်ႈႁွင်ႉၵပ်ႉ ယၢင်ႇၼၼ် ၵႂၢမ်းထႆးပိူၼ်ႈႁွင်ႉ ၵပ်ႉတၼ်းၼၼ်ႉၼႃႇၼေႃႈ။ ၵူၼ်းႁေႃႈမၼ်းၵေႃႈမီး သၢမ်ၸဝ်ႈသၢမ်ပႃးလူး။ ႁဝ်းသမ်ႉတေၵႂႃႇမႆႈၸႂ်ႁင်းႁဝ်းလႃႇ။ မၼ်းယင်းတိုၵ်ႉၶိုင် တိုၵ်ႉၵၢင်ယူႇလႄႈ ႁဝ်းသမ်ႉဝႃႈ ႁဝ်းတေလူင်းၵႂႃႇၼႃႇၼႆ မဵဝ်းၶဝ်ႈၸူးၼမ်ႉမႄႈလူင်လႄႈသင် မဵဝ်းၶဝ်ႈၸူးၼမ်ႉပၢင်ႇလၢႆႇလူင်ၼၼ်ႉလႄႈသင်ၼႆ ပေႃးႁဝ်းၵိုင်ႉၵၢင်ႉလူင်းၵေႃႈ ၵေႃႈၸူမ်လွင်ႈဝႆႉဢႃႈ။ မၼ်းတေၸၢင်ႈႁဵတ်းႁိုဝ်ႁဝ်းလႃႇ ၸူမ်လွင်ႈႁဝ်းၼႃႇ။ ပေႃးႁဝ်းၵူဝ်ၸူမ်ၼႆၵေႃႈ ပဵၼ်ႁိုဝ်ၵေႃႈပဵၼ်ၼၼ်ႉ လူင်းႁိူဝ်းလမ်းလဵဝ်ၵၼ်ယဝ်ႉလူး။ ပိူၼ်ႈထိုင်ၽင်ႇၵေႃႈ ႁဝ်းထိုင်ၽင်ႇဢႃႈ၊ ပိူၼ်ႈလူင်းၵေႃႈ ႁဝ်းဢမ်ႇလူင်းဢႃႈ။ ပေႃးႁဝ်းလူင်းၵေႃႈ ပွင်ႇဝႃႈႁဝ်းၸူမ်ဢႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈသွၼ်လႄႈ ပဵၼ်ႁႅင်းၸႂ်ဢၼ်ၼိုင်ႈ တၢၼ်ႇႁဝ်းဝႃႈ ၵွပ်ႈပိူဝ်ႈသင်လႄႈ ႁဝ်းမႃးပိုတ်ႇပၢင်ၵျၢင်ႉတိုဝ်းၵမ်တြႃး ႁဵတ်းသင်သမ်ႉလူဝ်ႇလႆႈမီးၶွတ်ႉ ၵျၢင်ႉတိုဝ်းၵမ်တြႃးလႃႇၼႆ ၵွပ်ႈပိူဝ်ႈ ႁဝ်းမႃးပေႉဢူၵ်းပေႉၸႂ်ဢႃႈ။ ပေႃးႁဝ်းယူႇႁင်းၵူၺ်း မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ တွၼ်ႈၼင်ႇႁဝ်းမီးသၢမ်ၵေႃႉႁႃႈၵေႃႉ တႃႇတေပဵၼ်လႆႈၵေႃႈ ပေႃးယၢပ်ႇဢႃႈ။ ၵူၺ်းဝႃႈ ၵၢၼ်ၵူၼ်းႁိူၼ်းၼႆႉ မၼ်းၼမ်ဢႃႈ။ ယႃႇပေဝႃႈ ၵၢၼ်ၵူၼ်းႁိူၼ်းၵွၼ်ႇဢႃႈ၊ ၵၢၼ်ဝုၼ်ၸဝ်ႈၵေႃႈ ၼမ်ၼင်ႇၵဝ်ႇ။ ပေႃးဢမ်ႇမီးၶိင်ႇမီးၶၢဝ်းမီးယၢမ်း ဢမ်ႇမီးပၵ်းမီးပိူင်ၵေႃႈ ဢၼ်ဝႃႈၵၢၼ်ၼႆႉ မၼ်းဢမ်ႇမီးမိူဝ်ႈယဝ်ႉမိူဝ်ႈတူဝ်ႈ မိူဝ်ႈသုတ်းမိူဝ်ႈသဵင်ႈႁေပွၵ်ႈ။ ၵၢၼ်ၼႆႉ မၼ်းမီးယူႇၵူႈဝၼ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းပွႆႇၽႃႈဝၢင်းလွင်ႈယူႇလွင်ႈသဝ်း၊ ပွႆႇၽႃႈဝၢင်းလွင်ႈပၢႆးမၢၵ်ႈမီးလီပဵၼ်၊ ပွႆႇၽႃႈဝၢင်းလွင်ႈႁေႃလွင်ႈႁိူၼ်းႁဝ်းယဝ်ႉ ၼႂ်းၶၢဝ်းတၢင်း 10 ဝၼ်း 11 ဝၼ်း လုမ်းလုမ်းၼႆႉ ၼႆႉၵေႃႈ ႁွတ်ႈထိုင်မႃးဝၼ်းထူၼ်ႈသီႇယဝ်ႉၼႆလႄႈ ပေႃးဝႃႈမၼ်းမဵဝ်းဢၼ်ၸမ်ၼႆၵေႃႈ ၸမ်မႃးလွႆးလွႆးဢႃႈ။ ၼႂ်းသၢမ်ပုၼ်ႈၼႆႉၵေႃႈ မၼ်းၶဝ်ႈမႃးၼိုင်ႈပုၼ်ႈယဝ်ႉဢႃႈ။ တႃႇဢၼ်မၼ်းတေယွမ်းသမ်ႉ ဢမ်ႇမီးၼင်ႇၵဝ်ႇ။ မိူဝ်ႈဝႃးၵေႃႈတူဝ်းမႃး မိူဝ်ႈၼႆႉၵေႃႈတူဝ်းမႃးၼႃႇ။ ယေႃးၵီႇႁဝ်းၶဝ်ၵေႃႈ မီးယူႇ 90 ပၢႆယဝ်ႉလူး တင်းသဵင်ႈ။ ဢၼ်ယွမ်းၼႆႉ မၼ်းဢမ်ႇမီး ၶႅမ်ႉမူတ်းၸိူင်ႉၼၼ်တႄႉ။ ပေႃးဝႃႈယင်းၶႂ်ႈၶီႇႁိူဝ်းလမ်းလဵဝ်ၵၼ်တႄႉၵေႃႈ လႆႈဝႃႈသၢႆငၢႆမၼ်းၶႂ်ႈသၢင်ႇထုၵ်ႇၼင်ႇၵဝ်ႇၼေႃႈ။ ယူႇယူႇၵမ်ႈၼမ်တႄႉ မၼ်းတေၵၢၼ်ႉမိူဝ်ႈဝၼ်းထူၼ်ႈသၢမ်ၼၼ်ႉၼႃႇ။ ပေႃး 1 ဝၼ်း 2 ဝၼ်း 3 ဝၼ်းမႃးၼႆႉ မၼ်းၶႂ်ႈၵၢၼ်ႉဢႃႈ ၶႂ်ႈထွႆဢႃႈ ၵႆႉယွမ်းပၢႆးၼမ်ဢႃႈ။ ၵူၺ်းၵႃႈ တူဝ်းတွၼ်းမႃးၼႆႉ လႆႈဝႃႈသၢႆငၢႆမၼ်းၶႂ်ႈၶႅမ်ႉဢႃႈ။ ၼိမိၵ်ႈၶႂ်ႈလီဢႃႈ ၼိပ်ႉပၢၼ်ႇၼႆႉ ၸမ်မႃးလွႆးလွႆးဢႃႈ။ ယႃႇပေၵူဝ်ဝႃႈ မၼ်းဢမ်ႇမီးတီႈယူႇ တိုၵ်ႉမီးၼမ်ယူႇ ၼိပ်ႉပၢၼ်ႇၼႆႉ။ ၵွပ်ႈပိူဝ်ႈၼၼ်လႄႈ ဢွၼ်တၢင်းသုတ်းၼႆႉၵေႃႈ မိူဝ်ႈႁဝ်းယင်းဢမ်ႇပႆႇထွမ်ႇ ဢမ်ႇပႆႇလႆႈယိၼ်း ႁူဝ်ၶေႃႈထမ်ႇမတြႃး တီႈဢၼ်ႁဝ်းဝႃႈၵႂႃႇ ပိုတ်ႇႁူဝ်ၵႂႃႇမိူဝ်ႈၸဝ်ႉၼၼ်ႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈၼႃႇ ယႃႇပေယွၼ်ႇယၢၼ်းပူၼ်ႉတီႈၼႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇဢဝ်ၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်းၸၢင်ႈ တိုဝ်းၵမ်ၼမ်ၼမ်ၼႆႉ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်မၼ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းသူင်ႇၵိူတ်ႇၶိုၼ်ႈ ပေႃႇပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းယင်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၵေႃႈလႆႈ။ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်းယဝ်ႉဝႅပ်ႈ ဝႅပ်ႈယဝ်ႉပွင်း ၶဝ်ႈဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇဢမ်ႇၶဝ်ႈၶိုၼ်းၵေႃႈဢမ်ႇလႆႈ ပွင်းဢမ်ႇဝႅပ်ႈၵေႃႈဢမ်ႇလႆႈ ဝႅပ်ႈဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ ဢမ်ႇဢုပ်ႉပိူင်ႇလႆႈလႃးလႃး။ ၶဝ်ႈယဝ်ႉယႃႇပေႁႂ်ႈဢွၵ်ႇၼႆၵေႃႈဢမ်ႇဝႃႈလႆႈ ဢွၵ်ႇယဝ်ႉယႃႇပေႁႂ်ႈၶဝ်ႈၶိုၼ်းလူးၼႆၵေႃႈဢမ်ႇဝႃႈလႆႈ ပွင်းယဝ်ႉယႃႇပေႁႂ်ႈမၼ်းဝႅပ်ႈၶိုၼ်းလူးၵေႃႈဢမ်ႇဝႃႈလႆႈ ဝႅပ်ႈယဝ်ႉယႃႇပေႁႂ်ႈမၼ်းပွင်းၶိုၼ်းလူးၼႆၵေႃႈဢမ်ႇဝႃႈလႆႈ။ ပေႃးမၼ်းၵိုတ်းပႅတ်ႈၵေႃႈ ႁူႉဝႃႈတေတၢႆၵႂႃႇ၊ ပေႃးတၢႆၵေႃႈ ႁူႉဝႃႈတေၵိူတ်ႇၵႂႃႇ။ ၵွပ်ႈပိူဝ်ႈၼၼ် ဢၼ်တေဝႃႈမႃးၼႆႉၼႆၵေႃႈ ၶႂ်ႈႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ဢမ်ႇမီးဢၼ်လႂ်တႄႉ တီႈဝႃႈပဵၼ်ၶွင်ႁဝ်းၼၼ်ႉ။ ပေႃးႁဝ်းယၵ်ႉတူၺ်းလီလီၼႆ မၼ်းတေမီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇ မီးဢၼ်ၸဵပ်းၵႅၼ်ႇ တွင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ။ ၵူၺ်းၵႃႈ ပေႃးႁဝ်းဢမ်ႇတူၺ်းလီလီၼႆ မၼ်းတေႁၼ်ၸဵပ်းၼႃႇလၢႆ။ ၵူၺ်းၵႃႈ ပေႃးတူၺ်းၶဝ်ႈၵႂႃႇလိုၵ်ႉလိုၵ်ႉၼႆၸိုင် မၼ်းတေမီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇ ၸဵပ်းၵႅၼ်ႇ တွင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ဢၼ်ၼႆႉ မၵ်ႉတႃၺၢၼ်ႇပိင်ႇၺႃႇ။ ၵွပ်ႈပိူဝ်ႈသင် ပေႃးႁဝ်းဢမ်ႇတူၺ်းလႄႈလီလီၼႆၸိုင် ဢတ်ႉတၼႆႉမၼ်းၼႃႇ။ ၵွပ်ႈပိူဝ်ႈသင်လႄႈမၼ်းၼႃႇလႃႇ ၸင်ႇဝႃႈ ဢၼတ်ႉတၼႆႉသမ်ႉလိုၵ်ႉဢႃႈ။ ၵွပ်ႈပိူဝ်ႈဢတ်ႉတၼႆႉ မၼ်းႁူမ်ႇႁပ်ႉတပ်ႉဝႆႉဢၼတ်ႉတ။ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူဝ်ႇၸၼႃႇၼႆႉ မၼ်းႁူမ်ႇႁပ်ႉတပ်ႉဝႆႉဢၼတ်ႉတ။ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇတူၺ်းလီလီၼႆ ႁဝ်းဢမ်ႇယၵ်ႉတူၺ်းလီလီၼႆၸိုင် ပေႃးမၼ်းၸဵပ်းမႃးယဝ်ႉ ၵမ်းသဵင်မႃးယႃႉႁဝ်းလႄႈသင် ၵမ်းႁၢင်ႈမႃးယႃႉႁဝ်းလႄႈသင် ၵမ်းသဵဝ်ႈဢၢႆမႃးယႃႉႁဝ်းၼၼ်ႉလႄႈသင် ဢၼ်ၸိူဝ်းၼႆႉ မၼ်းႁူမ်ႇႁပ်ႉတပ်ႉဝႆႉႁိမ်းႁွမ်းႁဝ်းၼႆႉ ႁဝ်းဢမ်ႇႁၼ်လႆႈလီလီဢႃႈ။ ပေႃးႁဝ်းဢမ်ႇမေႃႁူႉလွင်ႈတၢင်းမၼ်းၼႆ ၵွပ်ႈပိူဝ်ႈမၼ်းလိုၵ်ႉလမ်ႇၼႃႇၼႆလႄႈ ၵူၺ်းၵႃႈ ပေႃးႁူႉလွင်ႈတၢင်းမၼ်းတႄႉၵေႃႈ ၸမ်ၸမ်ၵူၺ်းၼင်ႇၵဝ်ႇ ဢမ်ႇလႆႈဝႃႈမၼ်းၵႆသင်။ ဢၼ်မၼ်းၵႆၼႆႉ ၵွပ်ႈပိူဝ်ႈႁဝ်းဢမ်ႇႁူႉ မၼ်းမီးၵူၼ်းမႃးသပ်းလႅင်းၼႄႁဝ်းလႄႈ ႁဝ်းဢမ်ႇႁူႉလႄႈ မၼ်းယၢပ်ႇ။ တီႈတႄႉမၼ်းငၢႆႈလိူဝ်ဢၼ်ၵႂႃႇၼိပ်ႉပၢၼ်ႇၼႆႉ ဢမ်ႇမီးဢၼ်လႂ်ထႅင်ႈယဝ်ႉဢႃႈ။ တိုၼ်းႁဝ်းၼႆႉ မီးလႆႈလီလီယဝ်ႉၼႃႇ။ ႁဝ်းမီးဢလၢင်းမၼ်းယဝ်ႉၼႃႇ မိူဝ်ႈလဵဝ်တႄႉ ႁဝ်းတေၸၢင်ႈဢဝ်ဢၼ်လႂ်ႁဵတ်းထႅင်ႈ။ တူဝ်ႁဝ်းၵေႃႈမီးယဝ်ႉလူး၊ ထၢတ်ႈလိၼ်ၼမ်ႉလူမ်းၾႆးႁဝ်းၵေႃႈမီးလူး၊ တုၵ်ႉၶသုၶမီး၊ ဝိၺ်ႇၺၢၼ်ႇၵေႃႈမီးယဝ်ႉၼႃႇ၊ တဵမ်ထူၼ်ႈယဝ်ႉၼႃႇ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ။ ဢၼ်ၼႆႉၼႃႇ ပဵၼ်ဢလၢင်းၶွင်ႁဝ်း။ ၵွပ်ႈပိူဝ်ႈၼၼ် ပေႃးႁဝ်းတူၺ်းၶဝ်ႈၵႂႃႇလီလီၼႆၸိုင် မၼ်းတေႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇယူႇတိၵ်းတိၵ်း။ လွင်ႈတၢင်းၸဵပ်းၵႅၼ်ႇ တွင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ မၼ်းပဵၼ်ပရမတ်ႉထ ပဵၼ်ဢၼ်တႄႉ။ ပရမတ်ႉထသဵတ်ႈၸႃႇၼႆႉ ပဵၼ်ဢၼ်တႄႉ တီႈမၼ်းမီးတႄႉ။ ပေႃးႁဝ်းယၵ်ႉတူၺ်း ပေႃးႁဝ်းတူၺ်းလီလီၼႆ ႁူဝ်မၼ်းဢမ်ႇႁၼ်ယဝ်ႉဢႃႈ၊ ႁူဝ်မၼ်းဢမ်ႇမီး မိုဝ်းမၼ်းဢမ်ႇမီး တူဝ်မၼ်းဢမ်ႇမီး။ ပေႃးႁဝ်းဢမ်ႇႁၼ်ၼႆ ႁဝ်းတိုၵ်ႉႁၼ်ပိူၵ်ႇမၼ်းယူႇၼႆ ယင်းတိုၵ်ႉဝႃႈမီးႁူဝ် တိုၵ်ႉဝႃႈမီးၶႃမီးမိုဝ်းတိၵ်းတိၵ်းဢႃႈ။ မၢင်ၵေႃႉ ပေႃးမၼ်းၼင်ဢဝ်ၼႆ မၼ်းၸဵပ်းဢဝ်ၼႃႇ။ ၸဵပ်းၵႂႃႇၸဵပ်းမႃး ႁဝ်းဢမ်ႇတူၺ်းလီလီၼႆ ၵွပ်ႈပိူဝ်ႈမၼ်းႁၼ်ၸဵပ်းဢၼ်လဵဝ်ၵူၺ်း တီႈတႄႉမၼ်းဢမ်ႇတူၺ်းၶဝ်ႈၵႂႃႇလီလီ။ ၵူၺ်းၵႃႈ လွင်ႈတၢင်းၸဵပ်းၼႆႉ မၼ်းသမ်ႉဢမ်ႇမီးၸဵပ်းဢၼ်လဵဝ် ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼတ်ႉတၼႆႉ မၼ်းလိုၵ်ႉ ၵွပ်ႈပိူဝ်ႈဢတ်ႉတၼႆႉ မၼ်းႁူမ်ႇႁပ်ႉတပ်ႉဝႆႉဢၼတ်ႉတလႄႈ မၼ်းၸင်ႇတေပဵၼ်ဢၼ်လိုၵ်ႉတႄႉတႄႉၼၼ်ႉၼႃႇ။ ၵူၺ်းၵႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆၼႆၵေႃႈ မၼ်းလိုၵ်ႉၼင်ႇၵဝ်ႇ။ မၼ်းမီးတီႈဢၼ်ႁဝ်းပွင်ႇၸႅင်ႈလႅင်းၸႂ် တီႈဢၼ်ႁဝ်းၶဝ်ႈဢူၵ်းၶဝ်ႈၸႂ်။ လွင်ႈတၢင်းသမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပၼႆႉ လႆႈဝႃႈမၼ်းပဵၼ်ဢၼ်လမ်ႇလွင်ႈတီႈသုတ်း။ ၵွပ်ႈပိူဝ်ႈပဵၼ်မၵ်ႉတႃပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်တူဝ်ၽြႃးပဵၼ်ၸဝ်ႈၼႆၵေႃႈဝႃႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ ဢၼ်ၼၼ်ႉၼႆႉ မၼ်းမီးဝႆႉၵိုၵ်းလူၵ်ႈၵမ်ႇၽႃႇယဝ်ႉဢႃႈ သိၼ် သီႇလ လႄႈ သမႃႇထိၼႆႉ။ ၵူၺ်းၵႃႈ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ဢမ်ႇပႆႇပွင်ႉမႃးၼႆၵေႃႈ မၼ်းတိုၼ်းမီးယူႇယဝ်ႉ။ သႃႇသၼႃႇတၢင်ႇၸိူဝ်ႉတၢင်ႇၶိူဝ်းၵေႃႈ မီးယူႇၼင်ႇၵဝ်ႇ။ ၵၢၼ်ႁဝ်းတေလႆႈမႃးထူပ်းၺႃးယိၼ်းထွမ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ဝႃႈၼၼ်ႉၼႆႉ ပေႃးႁဝ်းဢမ်ႇထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ သမ်ႉမီးယူႇသၢမ်သုတ်ႇၼႃႇ။ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ၊ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ၊ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ပေႃးတေဝႃႈသမ်ႉဝႃႈ ႁဝ်းဢမ်ႇပဵၼ်ၶၢဝ်းယၢမ်း ႁဝ်းဢမ်ႇထူပ်းၺႃးၽြႃးပဵၼ်ၸဝ်ႈလူး မၵ်ႉၼိပ်ႉၽူဝ်ႇ မၵ်ႉၼိပ်ႉပၢၼ်ႇ မၵ်ႉၽူဝ်ႇၼိပ်ႉပၢၼ်ႇ ဢၼ်ဝႃႈတႄႉ မၼ်းတိုၼ်းဢမ်ႇလႆႈလူး။ ပေႃးဢမ်ႇထူပ်းၺႃးၽြႃးပဵၼ်ၸဝ်ႈ ပႃႇရမီႇဢမ်ႇပႆႇထိုင်တႄႉ ႁဝ်းသမ်ႉတေၼႄးပႃႇရမီႇၵမ်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈၼႆႉ မၼ်းမီးသၢမ်သုတ်ႇ။ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထၼၼ်ႉ မိူဝ်ႈၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႇ ၵျၢင်ႉတုၵ်ႉၶၸရိယႃႇ ၶၢဝ်းတၢင်း 6 ပီလုမ်းလုမ်းၼၼ်ႉ ၶိုၼ်ႈပဵၼ်သမ်ႇမႃႇသမ်ႇပုတ်ႉထ မိူဝ်ႈလိူၼ်ႁူၵ်းမူၼ်းၼၼ်ႉၼႆၵေႃႈ ၼၼ်ႉႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ဢၼ်ၼၼ်ႉၵေႃႈ ႁဝ်းဢမ်ႇလႆႈထူပ်းလႆႈၺႃး ႁဝ်းၵေႃႈယူႇတီႈလႂ်ဢမ်ႇႁူႉဢႃႈ ယူႇၸွၵ်းလႂ်ၸဵင်ႇလႂ်ၵေႃႈဢမ်ႇႁူႉ။ ၼႂ်းၶၢဝ်းတၢင်း 45 ဝႃႇလုမ်းလုမ်းၼၼ်ႉ ထိုင်မႃးဢႃႇယုမၼ်းၸဝ်ႈလႆႈ 80 ဝႃႇသႃႇမၼ်းၸဝ်ႈလႆႈယူႇ 45 ဝႃႇၼၼ်ႉ ၶဝ်ႈသူၼ်မႁႃၶမ်းၵႂႃႇ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ဢၼ်ၼႆႉ သုတ်ႇတီႈသွင်ၵေႃႈ ႁဝ်းဢမ်ႇလႆႈထူပ်းလႆႈၺႃး။ ၵမ်းၼႆႉ ႁဝ်းလႆႈမႃးထူပ်းၺႃးၸိူဝ်းလႃႇ ႁဝ်းလႆႈမႃးထူပ်းၺႃးသုတ်ႇတီႈသၢမ် ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမၼႆႉ ပွင်ႇဝႃႈ ဢၼတ်ႉတ။ ထႃႇတုၼၼ်ႉ ဢၼ်ႁဝ်းလႆႈမႃးထူပ်း ဢၼ်ႁဝ်းမႃးယၵ်ႉယိမ်တူၺ်း မိူဝ်ႈလဵဝ် ၽွင်းယၢမ်းလဵဝ်ၼႆႉ ႁွင်ႉဝႃႈ ထႃႇတုဢႃႈ။ ထႃႇတု ဢၼ်ပဵၼ်သေႇတီႇၵွင်းမူးလႄႈ မီးပဵၼ်ပၢၵ်ႇပဵၼ်ႁဵင်ပဵၼ်မိုၼ်ႇၼၼ်ႉ ဢၼ်ၼၼ်ႉ ဢမ်ႇၸႂ်ႈထႃႇတုဢၼ်ၸႅတ်ႈ။ ထႃႇတုဢၼ်ၸႅတ်ႈ တီႈမၼ်းမီးယူႇၼႂ်းတူဝ်ၵူႈၵေႃႉၵေႃႉၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇ ဢၼ်တီႈႁဝ်းဝႃႈၵႂႃႇမိူဝ်ႈၸဝ်ႉၼၼ်ႉ ဢၼ်ၼၼ်ႉၼႃႇ မၼ်းပဵၼ်ထၢတ်ႈၸႅတ်ႈ ႁွင်ႉဝႃႈထႃႇတု။ သမ်ႇမႃႇသမ်ႇပုတ်ႉထၼၼ်ႉ သမ်ႉပဵၼ်သင်ၼႆ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ။ ပေႃးမၼ်းမီးဢင်ႇၵႃႇလၵ်ႉၶၼႃႇ ဢၼ်ႁဝ်းလႆႈထွမ်ႇလႆႈငိၼ်း လႆႈၵျၢင်ႉတိုဝ်းၵမ်ယူႇ မိူၼ်ၸိူင်ႉၼႆၼႆႉၸိုင် ဢၼ်ၼႆႉ ႁဝ်းထူပ်းၺႃးၽြႃးပဵၼ်ၸဝ်ႈဢႃႈ။ ထမ်ႇမ ပွင်ႇဝႃႈ ဢၼတ်ႉတ ႁဝ်းၵေႃႈလႆႈထွမ်ႇလႆႈငိၼ်း ႁဝ်းလႆႈၵျၢင်ႉလႆႈတိုဝ်းလႆႈၵမ်။ ထႃႇတု ထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်ႁဝ်းသွၼ်ၵၼ်ယူႇ ၵူႈဝၼ်းၵူႈဝၼ်းၼႆႉၼႆၵေႃႈ ႁဝ်းၵေႃႈလႆႈႁပ်ႉႁူႉ။ ၸွင်ႇဝႃႈ ယႃႇပေယွင်ႇႁႃဢၼ်မျၢတ်ႈ လူဝ်ႇႁႃဢၼ်ၸႅတ်ႈ တီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ၼိပ်ႉပၢၼ်ႇၼႆႉ မၼ်းမီးတီႈလႂ်ၼႆ မၼ်းမီးၼႂ်းတူဝ်ရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ။ မၼ်းမီးယူႇၼႂ်းပရမတ်ႉၼၼ်ႉၼႃႇ ယူႇၼႂ်းပရမတ်ႉထသဵတ်ႈၸႃႇတူဝ်ၼႆႉ။ ႁဝ်းထူပ်းဢဝ်ၼႃႇၼႆႉ ၽြႃးပဵၼ်ၸဝ်ႈၼႆႉ ႁဝ်းသမ်ႉတေၸၢင်ႈၵႂႃႇၼႄးပႃႇရမီႇသင်ၸိူဝ်းလႃႇ။ ၵူၺ်းၵႃႈ ပၵတိသႃႇဝၵ ဝႃႈတႄႉ မၼ်းလူဝ်ႇမီးပႃႇရမီႇ၊ ၵူၺ်းၵႃႈ လူဝ်ႇလႆႈမီးလွင်ႈတၢင်းၶတ်းၸႂ်။ ပေႃးပဵၼ်မႁႃႇသႃႇဝၵ ဢၵ်ႉၵရသႃႇဝၵတႄႉၵေႃႈ တေလႆႈသၢင်ႈထႅမ်ပႃႇရမီႇ ယူႇၼင်ႇၵဝ်ႇ။ မိူၼ်ၼင်ႇ ဢၵ်ႉၵရသႃႇဝၵၼၼ်ႉၼႆႉ တေလႆႈသၢင်ႈထႅမ်သၢင်ႈပႃႇရမီႇ ၼိုင်ႈဢသင်ႇၶေႇ ၶၢႆဝႆႉသႅၼ်ၵမ်ႇၽႃႇလႄႈသင်၊ ပေႃးပဵၼ်မႁႃႇသႃႇဝၵ 100,000 ၵမ်ႇၽႃႇၼၼ်ႉလႄႈသင် ဢၼ်ၼႆႉတေလႆႈမီးပႃႇရမီႇ။ မိူၼ်ႁဝ်းဝႃႈပဵၼ်ပၵတိသႃႇဝၵၼႆႉ မၼ်းလူဝ်ႇမီးပႃႇရမီႇ လူဝ်ႇမီးလွင်ႈတၢင်းၼမ်ႉၵတ်ႉ လူဝ်ႇလႆႈမီးလွင်ႈတၢင်းႁတ်းႁတ်းႁၢၼ်ႁၢၼ် ႁတ်းၸုၼ်ႉ ယႃႇပေႁၵ်ႉတူဝ်ၵူဝ်တၢႆ ၸင်ႇတေမေႃထူပ်းမေႃၺႃးလႆႈ။ ၼႆႉႁဝ်းဝႃႈလွင်ႈတၢင်း တီႈမၼ်းပဵၼ်ယူႇ ဢၼ်ႁဝ်းသပ်းလႅင်းၵႂႃႇ ပေႃးဢမ်ႇၸႂ်ႈ မၼ်းတေယၢဝ်းၵႂႃႇတိၵ်းတိၵ်းၼေႃႈ၊ မၼ်းၵႂႃႇတိၵ်းတိၵ်း တြႃးၵေႃႈ ပေႃးဢမ်ႇၵိုတ်းၽွင်ႈ ဢမ်ႇလႆႈၼႃႇၵေႃႈ ႁဝ်းၵေႃႈဝႃႈလွင်ႈတၢင်းၸႂ် လွင်ႈတၢင်း မိူဝ်ႈၸဝ်ႉႁဝ်းဝႃႈလွင်ႈတၢင်းရုပ်ႈ ဢၼ်ႁဝ်းယၵ်ႉတူၺ်း ၵေႃႈၼႆ မႃးလွင်ႈၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်တီႈမၼ်းႁၼ်သၽႃႇဝ ဢၼ်ထုၵ်ႇတီႈႁၼ် ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇ ၼႆႉမၼ်းပဵၼ်သၽႃႇဝၶွင်ရုပ်ႈထၢတ်ႈ တီႈဢၼ်မၼ်းမီးတႄႉ ဢၼ်ႁဝ်းထုၵ်ႇတီႈသွၵ်ႈႁႃ တီႈမၼ်းပဵၼ်သဵတ်ႈၸႃႇတြႃး တီႈမၼ်းပဵၼ်ပရမတ်ႉထသဵတ်ႈၸႃႇ လႄႈသင်။ သွင်မႃးၼႆႉၵေႃႈ လွင်ႈၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးယူႇယူႇမႃးၼႆႉ ပေႃးႁဝ်းဢမ်ႇႁူႉၼႆႉ ႁဝ်းသမ်ႉၵူဝ်တၢႆဢေႃႈ ၵမ်းၼႆႉ။ ပေႃးမၼ်းၸဵပ်းမႃး လိူဝ်ဢူၵ်းလိူဝ်ၸႂ်မႃးၼႆႉ ဢလူဝ်း ပဵၼ်တၢၼ်ႇၼႆႉတၢၼ်ႇလိူဝ်ၼႆႉ ယိူၼ်ႉပေႃးပဵၼ်တၢၼ်ႇၼႆႉတၢၼ်ႇလိူဝ် ဢူတ်းပေႃးပဵၼ်တၢၼ်ႇၼႆႉတၢၼ်ႇလိူဝ် ၵၼ်ႈပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်ၼႆႉ တေတၢႆယဝ်ႉ တေပုတ်းတေၶၢတ်ႇတႄႉယဝ်ႉ တၢႆၸႂ်ဢၼ်ဝႃႈၼႆႉ။ ၵူၼ်းႁဝ်းၼႆႉ မၼ်းႁၵ်ႉၼႃႇလူး ၵူဝ်ၼႃႇလူး တၢင်းတၢႆၼႆႉ။ ႁၵ်ႉတူဝ် ဢမ်ႇၶိုတ်းႁၵ်ႉၸႂ်ဝႃႈ။ ႁဵတ်းသင်လႄႈဝႃႈၼၼ်ၼႆ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆႉ ပိူၼ်ႈတေလႆႈၽႃႇၶႃၼႆႉ တေလႆႈၽႃႇမိုဝ်းၼႆႉ တေလႆႈၽႃႇတပ်းၽႃႇသႆႈၼႆႉ။ ပေႃးဢမ်ႇၽႃႇၼႆ တၢႆဢေႃႈၼႆၵေႃႈ သမ်ႉၵႃႈၵႃႈလႆႈႁႂ်ႈပိူၼ်ႈၽႃႇၼင်ႇၵဝ်ႇၼၼ်ႉ သမ်ႉၵူဝ်တၢႆလူးၼၼ်ႉ။ တူဝ်တႄႉဢမ်ႇႁၵ်ႉဢႃႈ ၶႃမၼ်းပုတ်းၶွၼ်ၼိုင်ႈၵေႃႈ ၶွၼ်ၼိုင်ႈၸႂ်ႉလႆႈယူႇၼႆႉ ၽႃႇၵေႃႈၽႃႇလႄႈ သမ်ႉတေလႆႈၽႃႇထႅင်ႈၶွၼ်ၼိုင်ႈ ဢမ်ႇပဵၼ်သင် မီးၶႃဢတု မီးၶႃပွမ်ယူႇ တၢၼ်ႇၼၼ်ႉၼႃႇ ၵွပ်ႈပိူဝ်ႈႁဝ်းဢမ်ႇပႆႇၶႂ်ႈတၢႆတႄႉၼၼ်ႉ ဢင်ႇၵႃႇလၵ်ႉၶၼႃႇႁဝ်းၼႆႉ ပိူၼ်ႈၶႂ်ႈၽႃႇၵေႃႈ ႁႂ်ႈပိူၼ်ႈၽႃႇပႅတ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးတေမႃးတႅၵ်ႈၼိူင်း ႁၵ်ႉတူဝ် ဢၼ်ဝႃႈၼၼ်ႉ ၶိုတ်းႁၵ်ႉၸႂ်ဝႃႈ၊ ႁၵ်ႉၸႂ်ဢၼ်ဝႃႈၼႆႉ မၼ်းၶိုတ်းႁၵ်ႉၸဵပ်းဝႃႈ။ ဝိၼ်ႇတၢင်းသၢႆႉၵေႃႈၸဵပ်း ဝိၼ်ႇတၢင်းၶႂႃၵေႃႈၸဵပ်း ၼွၼ်းၵေႃႈၸဵပ်း လုၵ်ႉၵေႃႈၸဵပ်း ႁဵတ်းၸိူင်ႉၵေႃႈၸဵပ်း ၵႂႃႇတင်းမူတ်းတင်းပိုၵ်းတင်းသဵင်ႈၼႆႉ ၶႂ်ႈတၢႆဢႃႈ။ ၵူၼ်းဢၼ်တေပဵၼ်လေႇၽႅတ်ႉ ပဵၼ်တၢႆၽၢၵ်ႇၼၼ်ႉ ၵႂႃႇထၢမ်ၶဝ်တူၺ်းလူး။ ၶဝ်ဢမ်ႇၶႂ်ႈယူႇ ၶႂ်ႈတၢႆဝႆးဝႆးဢၼ်ၼၼ်ႉ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈၵႃႈလႆႈၶၢမ်ႇ၊ ပိူၼ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ်တၢႆၼင်ႇၵဝ်ႇ၊ မၼ်းဢမ်ႇၸႂ်ႈမဵဝ်းတူဝ်တၢႆလူးၼေႃႈ။ ပေႃးဢမ်ႇပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၵေႃႈ ပိူၼ်ႈဢမ်ႇႁဵတ်းႁိုဝ်တၢႆၼင်ႇၵဝ်ႇ။ ၸွင်ႇဝႃႈ ႁၵ်ႉတူဝ်ဢမ်ႇၶိုတ်းႁၵ်ႉၸႂ် ႁၵ်ႉၸႂ်ဢမ်ႇၶိုတ်းႁၵ်ႉၸဵပ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်ႁဝ်းႁၵ်ႉယူႇ တိတ်းၸပ်းၵႂၢမ်းမႃးယူႇၼႆႉ ၼင်ႇႁိုဝ်ႁဝ်းပေႃးတေႁတ်းၸုၼ်ႉၽႃႈဝၢင်းလႆႈၼႆၼႆၵေႃႈ ႁဝ်းတေလႆႈၽိုၵ်း ၽိုၵ်းယူႇမိူဝ်ႈလဵဝ်ၼႆႉ ၽိုၵ်းဝႆႉလီသေဝႆႉၽိုၵ်း ႁဵၼ်းဝႆႉလီသေဝႆႉႁဵၼ်း။ ပေႃးဝၼ်းၼိုင်ႈၸဝ်ႉမႃးၼႆ ပေႃးမၼ်းမႃးၼႆ ႁဝ်းဢမ်ႇၸၢင်ႈတင်ႈတူဝ် ဢမ်ႇၸၢင်ႈဢဝ်သင်ပဵၼ်တီႈပိုင်ႈတီႈဢိင်ႁဝ်းလႆႈဢႃႈ။ တေဢဝ်သင်ပဵၼ်တီႈပိုင်ႈႁဝ်းတႄႉဢမ်ႇလႆႈ။ တေဢဝ်ၵုသူဝ်ႇတၢင်းလီဢၼ်ႁဝ်းလႆႈႁဵတ်းဝႆႉ မၢင်ၽဝ်ႇမၢင်ပွၵ်ႈ ပိူၼ်ႈမႃးပၼ်သၽေႃးတြႃးၼႆလႄႈ ႁဝ်းဝႃႈ ၶုၵ်းၸႂ်လႆႈလႄႈ မိူဝ်ႈလႆႈဝူတ်ႇသၢင်ႇလွင်းလူး လႆႈဝူတ်ႇၽြႃးပိၵ်ႉတူႉၼမ်ၼႃႇလူး လႆႈလူႇလႆႈတၢၼ်း ပေႃးတၢၼ်ႇၼၼ်ႉတၢၼ်ႇလိူဝ်။ ၵမ်းၼႆႉ ပေႃးႁဝ်းၵႂႃႇၶုၵ်းၸႂ်လႆႈသၢင်ႇလွင်း မိူဝ်ႈႁဝ်းလူႇႁဝ်းတၢၼ်းၼၼ်ႉၼႆႉ သမ်ႉမူၼ်ႈမူၼ်ႈပျေႃႇပျေႃႇ။ ၵူၺ်းၵႃႈ ပေႃးတၢၼ်းၼႆႉ ပေႃးဢမ်ႇၼီၸၢၵ်ႈပိူၼ်ႈတႄႉၵေႃႈ လီၼင်ႇၵဝ်ႇ။ သမ်ႉၵႂႃႇၼီၸၢၵ်ႈပိူၼ်ႈၼၼ်ႉၼႃႇ ဢဝ်သၢၵ်ႈသၢႆၸႂ်ပိူၼ်ႈတၢႆလႄႈသင် မၢင်ၵေႃႉ ပေႃးတေပီတေမႃး တေဝူတ်ႇလုၵ်ႈၵႅဝ်ႈ တေဝူတ်ႇလုၵ်ႈဝူတ်ႇလၢၼ်ၼႆႉ ၶဝ်ပေႃးလဵင်ႉမူလဵင်ႉဝူဝ်းလဵင်ႉၵႂၢႆးဝႆႉယဝ်ႉၼႃႇ ပေႃးတေသိုဝ်ႉပိူၼ်ႈသမ်ႉၵႃႈလူး လူဝ်ႇၶႃႈလဵင်ႉပိူၼ်ႈၼၼ်ႉၼႃႇၼေႃႈ။ သမ်ႉလူဝ်ႇလဵင်ႉ ဢဝ်ဢသၢၵ်ႈသၢႆၸႂ်ပိူၼ်ႈၼႃႇ။ ၽြႃးပဵၼ်ၸဝ်ႈႁဝ်းသမ်ႉႁၢမ်ႈဝႃႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ၊ ယႃႇပေလၵ်ႉဢဝ်ၶူဝ်းၶွင်ပိူၼ်ႈ၊ ယႃႇပေၵူတ်ႉၽူဝ်ၵူတ်ႉမေးပိူၼ်ႈ၊ ယႃႇပေဝႃႈၵႂၢမ်းပႅတ်ႉၵႂၢမ်းလႅၼ်၊ ယႃႇပေၵိၼ်လဝ်ႈမဝ်းယႃႈ။ ဢၼ်ႁဝ်းႁဵတ်းၼႆႉ မၼ်းလႆႈႁိုဝ်ၶေႃႈလူးၼၼ်ႉ။ လူဝ်ႇလဵင်ႉ ဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆ၊ ပႃတေတၢႆယွၼ်ႉႁဝ်းလၢႆတူဝ်၊ မူတေတၢႆယွၼ်ႉႁဝ်းလၢႆတူဝ်၊ ဝူဝ်းၵႂၢႆးတေတၢႆယွၼ်ႉႁဝ်းလၢႆတူဝ်၊ ပႃတေတၢႆယွၼ်ႉႁဝ်းလၢႆတူဝ်။ ပေႃးၶုၵ်းၸႂ်လႆႈ ႁဝ်းလႆႈလူႇလႆႈတၢၼ်းၼႆႉ သင်လွင်ႈၸိူင်ႉၼၼ်ၼႆၸိုင် ဢၼ်ပဵၼ်ၽီဝူဝ်း ၽီၵႂၢႆး ၽီမူ ၽီပဵတ်း ၽီၵႆႇၸိူဝ်းၼႆႉ မႃးတိုတ်ႉဝႃႈ။ ပေႃးမႂ်းဢမ်ႇႁဵတ်းၵုသူဝ်ႇၵေႃႈ ဢမ်ႇတၢႆဝႃႈ၊ ဢမ်ႇၸၢင်ႈၵႂႃႇၼင်ႇၵဝ်ႇဝႃႈ။ ဢမ်ႇမီးတီႈပိုင်ႈလႆႈတႄႉဝႃႈၼၼ်။ ပေႃးႁဵတ်းၵၢၼ်လီ သေတီႈဝႃႈၵၢၼ်လီ သမ်ႉႁဵတ်းၽိတ်းယူႇၼႆႉ မၼ်းပဵၼ်ၵၢၼ်လီဝႃႈၼၼ်၊ မၼ်းပဵၼ်ၵၢၼ်ၶႂ်ႈလႆႈၼႃႈလႆႈတႃၵူၺ်းဝႃႈ၊ ဢမ်ႇၶႂ်ႈလႆႈၵုသူဝ်ႇဝႃႈ။ ဝူတ်ႇၵႂႃႇယူႇၶၢဝ်းတၢင်း ယူႇဝတ်ႉယူႇဝႃး ဢမ်ႇပူၼ်ႉ 3 ဝၼ်း 7 ဝၼ်း ပေႃးထၢၵ်ႈဢဝ်ၼႃႇ။ ၽွၼ်းလီ ဢၼ်ႁဝ်းၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ တီႈပွင်ႇမၼ်းပဵၼ်ႁိုဝ်ၵေႃႈ ဢမ်ႇႁူႉလူး၊ ၵမ်ႈၼမ်ၼႆႉ မၼ်းတေပဵၼ်ၸိူင်ႉၼၼ်ပႅတ်ႈဢႃႈ။ ႁဝ်းဝႃႈ တေၵႂႃႇၶုၵ်းၸႂ်လႆႈ ဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉ ဝူၼ်ႉတူၺ်းလီလီၵွၼ်ႇ။ ပဵၼ်တီႈပိုင်ႈၵိူဝ်းလီလႆႈတႄႉ တေဢဝ်တႃႇၼလႄႈ ပဵၼ်ႁႅင်းယႂ်ႇ ဢေႃႈလႄႈ တေႁႂ်ႈႁဝ်းပူၼ်ႉတုၵ်ႉၶၵေႃႈ ဢမ်ႇပူၼ်ႉလႆႈဝႃႈ၊ တေဢဝ်သိၼ်သီႇလ ပဵၼ်ႁႅင်းယႂ်ႇလႄႈ တေႁႂ်ႈႁဝ်းပူၼ်ႉတုၵ်ႉၶၵေႃႈ ဢမ်ႇပူၼ်ႉလႆႈဝႃႈ၊ တေဢဝ်သမထ ႁႅင်းယႂ်ႇလႄႈ တေႁႂ်ႈႁဝ်းပူၼ်ႉတုၵ်ႉၶၼႆႉၵေႃႈ ဢမ်ႇပူၼ်ႉလႆႈဝႃႈ။ ပေႃးႁဝ်းဢမ်ႇမႃးႁဵၼ်းႁူႉလွင်ႈတၢင်းဝိပသ်သၼႃႇၼႆႉ ၵွပ်ႈပိူဝ်ႈၼၼ် လွင်ႈတၢင်းတႃႇၼ သီႇလ သမထၼႆႉ ႁဝ်းယၢမ်ႈႁဵတ်းမႃးသဵင်ႈသဵင်ႈ။ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းယူႇၼႆႉ ပဵၼ်သဵၼ်ႈတၢင်းမႂ်ႇၼႆႉ ပဵၼ်သဵၼ်ႈတၢင်းဝိပသ်သၼႃႇ ဢၼ်ႁဝ်းၽိုၵ်းၵၼ်ယူႇမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၼၼ်ၼႆႉ မႃးလွင်ႈၸႂ်ၵေႃႈလီဢႃႈ၊ ၸႂ်တီႈဢၼ်မၼ်းပဵၼ်ယူႇပေႃႇယူႇၼၼ်ႉၼႆႉ တေဝႃႈပဵၼ်ၸႂ်ႁဝ်းဢႃႈ ၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ၊ မၼ်းမီးဢၼ်ႁူႉလွၵ်ႇလွၵ်ႇလၢႆလၢႆၵူၺ်းၼင်ႇၵဝ်ႇ၊ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မၼ်းမီးဢၼ်ႁူႉ။ တေဝႃႈပဵၼ်ၸႂ်ႁဝ်းတႄႉၵေႃႈ ဢမ်ႇၸႂ်ႈ၊ တူၺ်းၵႂႃႇလီလီၵေႃႈ ႁူႉဝႆႉ၊ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ။ ဢၼ်မၼ်းႁၼ်ၸိူင်ႉၼၼ် ႁူႉၸိူင်ႉၼၼ်ၼၼ်ႉ လႆႈဝႃႈမၼ်းပဵၼ်ပရမတ်ႉ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇ မၼ်းလူႉၵႂႃႇတိၵ်းတိၵ်းၼႃႇ၊ မၼ်းဢမ်ႇမၼ်ႈၵိုမ်းၼႃႇ။ လွင်ႈတၢင်းပျေႃႇတၢင်းမူၼ်ႈၼၼ်ႉ မၼ်းယူႇၸွမ်းႁဝ်းလႆႈႁိုင် ဝႃႈဢမ်ႇယူႇလူး၊ ဝူၼ်ႉတူၺ်းလီလီ။ ၼိုင်ႈၶိင်ႇၼိုင်ႈၶၢဝ်းၼိုင်ႈယၢမ်း မၢင်ပွၵ်ႈၵေႃႈပျေႃႇ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈၶႂ်ႈၶူဝ် မၢင်ပွၵ်ႈၵေႃႈၶႂ်ႈႁႆႈ။ တေပိုင်ႈဢိင်ဢၼ်ပျေႃႇဢၼ်မူၼ်ႈလႆႈတႄႉၼႆၵေႃႈ ဢမ်ႇပိုင်ႈဢိင်လႆႈတႄႉ။ ပေႃးၼွၼ်းၼႆႉပျေႃႇ ႁႂ်ႈၼွၼ်းတင်းဝၼ်းၵေႃႈ သမ်ႉၵူၼ်ႉၼင်ႇၵဝ်ႇ။ ပေႃးၼွၼ်းၼႆႉပျေႃႇ ၼင်ႈၼႆႉတုၵ်ႉၶလူးၼႆ။ ၸိူင်ႉၼၼ်ၵေႃႈ ၼွၼ်းၼႆႉတင်းဝၼ်းၼႆႉ ၼွၼ်းၼႆႉ 24 ၸူဝ်ႈမူင်းဢႃႈ ဢမ်ႇလႆႈၼင်ႇၵဝ်ႇ ၵူၼ်ႉၶိုၼ်ႈၼင်ႇၵဝ်ႇ တွင်ႉတိုၼ်းၶိုၼ်းတိုၼ်းၶိုၼ်းၼႆႉ ပေႃးၸဵပ်းမႃးလူး ဝိတ်းပၢႆးသၢႆႉ ၼွၼ်းၵႂႃႇ ပေႃးၶိုၼ်ႈမႃး ဝိတ်းပၢႆးၵႂႃႇ ပေႃးယဝ်ႉ ၼွၼ်းတၢၵ်ႇငၢႆ ယင်းၽိုၼ်ႉၵႂႃႇၽိုၼ်ႉမႃး ပဵၼ်လၢႆပွၵ်ႈလူး ၵၢင်ၶိုၼ်းၼႆႉ။ သမ်ႉဝႃႈ ႁႂ်ႈႁဝ်းၼွၼ်းယူႇ 24 ၸူဝ်ႈမူင်းၼႆသင် ၼွၼ်းယူႇ တိုၼ်းၶိုၼ်းတိုၼ်းဝၼ်းၼႆသင်ၵေႃႈ ဢမ်ႇၸဵပ်းၼင်ႇၵဝ်ႇဢႃႈ။ တေဝႃႈၼွၼ်းပျေႃႇ ဢမ်ႇပျေႃႇၼင်ႇၵဝ်ႇၼႃႇ။ ၵေႃႈဝူၼ်ႉတူၺ်းလီလီဢႃႈ။ ဢၼ်ဝႃႈပျေႃႇ ဢၼ်ဝႃႈၼၼ်ႉ မၼ်းမီးတႄႉဝႃႈ မၼ်းမီးတႄႉဢႃႈ။ မၼ်းယွၵ်ႇမၼ်းလႅၼ်ႁဝ်းၵူၺ်း။ ဢၼ်ၼႆႉၵေႃႈ ပိူင်ၼိုင်ႈ ဢၼ်ၶႂ်ႈဝႃႈ ဢၼ်ၶႂ်ႈႁူႉတႄႉၼႆၵေႃႈ မၼ်းမႃးတီႈတူဝ်ၵေႃႈ ၸုၼ်ႉတူဝ်၊ မႃးတီႈၸႂ်ၵေႃႈ ၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁႂ်ႈႁဝ်းၸုၼ်ႉၸဵပ်းၼၼ်ႉၵေႃႈ ႁဝ်းဝႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၾင်းထွမ်ႇၵႂႃႇယဝ်ႉၼႆၵေႃႈ တိုၼ်းဢၼ်ႁဝ်းႁဵတ်းတြႃးၵႂႃႇၸွမ်း ဢဝ်ၶဝ်ႈဢူၵ်းၶဝ်ႈၸႂ် ၶႅၼ်းတေႃႈႁဝ်းတေၵႂႃႇထွမ်ႇ တၢင်ႇၸိူဝ်ႉတၢင်ႇလွင်ႈ ထွမ်ႇဢၼ်တေႁဵတ်းႁႂ်ႈႁဝ်းမီးၵိလေႇသႃႇၼႆႉ ဢမ်ႇလႆႈဝႃႈမျၢတ်ႈဝႃႈ။ ပွင်ႇဝႃႈ ႁူမိူၵ်ႈၵႂႃႇ၊ ၵူၼ်းႁွင်းၵေႃႈမိူၵ်ႈၵႂႃႇ၊ ၵူၼ်းထွမ်ႇၵေႃႈမိူၵ်ႈၵႂႃႇ။ ထွမ်ႇယဝ်ႉ ႁႂ်ႈႁဝ်းၵိူတ်ႇသင်ႇဝေႇၵတြႃးၼႆႉ ၸင်ႇတေဝႃႈႁူလီဝႃႈ။ ၵူၼ်းထွမ်ႇၵေႃႈလီ ၵူၼ်းလၢတ်ႈၵေႃႈလီဝႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေပဵၼ်ႁူလီၼၼ်ႉ ႁဝ်းၵေႃႈ ထွမ်ႇၶဝ်ႈၽွင်ႈ ဢမ်ႇထွမ်ႇၼႆၵေႃႈ ႁဝ်းၵေႃႈဝူၼ်ႉၼႂ်းရုပ်ႈၼၢမ်ႇၶၼ်ႇထႃႇႁဝ်းၵႂႃႇတိၵ်းတိၵ်းၵေႃႈလႆႈ၊ ဢမ်ႇလူဝ်ႇဢဝ်ၶဝ်ႈၸႂ်ၵေႃႈလႆႈ။ ပေႃးပွင်ႇယဝ်ႉၵေႃႈ ၵွပ်ႈပိူဝ်ႈသင်ၼႆ ၼႂ်းပွၵ်ႈၵမ်းၼႆႉၼႆႉ ၵူၼ်းမႂ်ႇႁဝ်းၵေႃႈ ပေႃႇၵိူတ်ႇၶိုၼ်ႈ မီးမႃးၼမ်ၼႃႇၼႆလႄႈ တႄႉဝႃႈမၼ်း မီးယူႇႁိမ်း 40 ၼႃႇၼေႃႈ ၵူၼ်းမႂ်ႇတီႈၶဝ်ႈမႃး ပွၵ်ႈၵမ်းၼႆႉ ႁဝ်းတူၺ်းၼႂ်းၵတ်ႉၼႆႉ ၵူၼ်းၵဝ်ႇမၼ်းမီးႁိမ်း 50 မီး 90 ပၢႆၼႃႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ႁဝ်းၵေႃႈၶႂ်ႈသပ်းလႅင်း ႁႂ်ႈတၵႃႇႁဝ်းၶဝ်တိုၵ်ႉမႃးမႂ်ႇ ယင်းပႆႇပွင်ႇ။ ၵူၼ်းဢၼ်တီႈမႃးၵဝ်ႇတႄႉၵေႃႈ ဢမ်ႇၸၢင်ႈလၢတ်ႈမၼ်းၼႃႇၼေႃႈ။ ႁဝ်းၵေႃႈႁေႃးၵႂႃႇၼႆႉ ဢမ်ႇႁူႉၵႃႈလၢႆပွၵ်ႈၼႃႇႁဝ်းဢႃႈ။ ၶႂ်ႈပွင်ႇၵေႃႈတေပွင်ႇယူႇ ဢမ်ႇပွင်ႇၵေႃႈယင်းတိုၵ်ႉမီးယူႇ။ ၵွပ်ႈပိူဝ်ႈပိင်ႇၺႃႇတၢင်းႁူႉၼႆႉ မၼ်းဢမ်ႇမိူၼ်ၵၼ်။ မၢင်ပွၵ်ႈၵေႃႈတေလႆႈထွမ်ႇတႄႉတႄႉၼင်ႇၼႃႇ၊ မၢင်ပွၵ်ႈၵေႃႈထွမ်ႇဢိတ်းၼိုင်ႈၵူၺ်းၵေႃႈ ပွင်ႇၸႂ်ၵေႃႈမီး။ မၢင်ၵေႃႉၵေႃႈ တေလႆႈထွမ်ႇ ႁိုဝ်ပေႃးသုတ်းၵွႆႈပွင်ႇၵေႃႈမီး။ မၢင်ၵေႃႉၼၼ်ႉၼႆ ထွမ်ႇဢေႈ တေလႆႈႁဵတ်းၸွမ်း တေလႆႈၵျၢင်ႉၵမ်ၸွမ်း တေလႆႈဝူၼ်ႉထတ်းသၢင်ၸွမ်းၵွၼ်ႇ ၵွႆႈပွင်ႇၵေႃႈမီး။ မၢင်ၵေႃႉသမ်ႉ တေလႆႈႁဵတ်းတႄႉႁဵတ်းၼႃႈ ၸႂ်ႉၶၢဝ်းယၢမ်းပဵၼ်လိူၼ်ပဵၼ်ပီၼႆၵေႃႈမီး။ ၺၢၼ်ႇပိင်ႇၺႃႇႁဝ်းၵူႈၵေႃႉ မၼ်းဢမ်ႇမိူၼ်ၵၼ်။ တေႁႂ်ႈမၼ်းတႅၵ်ႈၼိူင်းၵၼ်ၵေႃႈ မၼ်းဢမ်ႇမိူၼ်ၵၼ်ၼင်ႇၵဝ်ႇ။ ၵူၺ်းၵႃႈ ဢၼ်လႂ်ၵေႃႈ မၼ်းပဵၼ်ၽွၼ်းလီ တၢင်ႇဢၼ်ႁဝ်းဝႃႈ တေလႆႈၵျၢင်ႉတိုဝ်းၵမ်ၵႂႃႇ။ ၵွပ်ႈပိူဝ်ႈ တြႃးတီႈႁဝ်းႁေႃးၼႆႉ ႁဝ်းသမ်ႉတေလႆႈတီႉသဵင်ဝႆႉလႄႈ ဢဝ်လူင်းၼႂ်းယူႇထုပ်ႉလႄႈသင် ၼႂ်းပဵတ်ႉလႄႈသင် ၵဵပ်းဝႆႉပဵၼ်ၶေႃႈမုၼ်း ပဵၼ်တီႈမၢႆတွင်းႁဝ်းၵႂႃႇ။ ဝၼ်းၼႃႈထႃႈပၢႆမႃးၼႆၵေႃႈ မၼ်းမီးဝႆႉၼႆၵေႃႈ ႁဝ်းလႆႈထွမ်ႇ ပွင်ႇၶေႃႈၼိုင်ႈ မၼ်းတေပွင်ႇၶေႃႈၼိုင်ႈၼၼ်ႉၼေႃႈ။ ယူႇလၢႆလႄႈၵေႃႈ ဢွၼ်ၵၼ်ၶတ်းၸႂ်ၼင်ႇႁိုဝ်လႄႈ တၵႃႇႁဝ်းၶဝ် ၸဝ်ႈႁဝ်းၶဝ် ပေႃးတေလႆႈထွမ်ႇလႆႈယိၼ်းတြႃးၵႂႃႇၼၼ်ႉ။ ၵေႃႈၼႆ ႁဝ်းဝႃႈလွင်ႈတၢင်းၵျၢင်ႉတိုဝ်းၵမ်ၵႂႃႇယဝ်ႉၼႆ ႁဝ်းၸင်ႇၶိုၼ်းပွၵ်ႈမႃးၶိုၼ်း တီႈဢၼ်ႁဝ်းလႆႈတၢင်ႇၸိုဝ်ႈႁူဝ်ၶေႃႈဝႆႉဝႃႈ ဝိပသ်သၼႃႇသၢမ်ပိူင်ၼႆႉ ဢၼိၸ်ႉၸဝိပသ်သၼႃႇ၊ တုၵ်ႉၶဝိပသ်သၼႃႇ၊ ဢၼတ်ႉတဝိပသ်သၼႃႇၼႆႉ ဢၼ်ၼႆႉၵေႃႈပဵၼ်ၶေႃႈသင်ႇၵႂၢမ်းသွၼ် ပုတ်ႉထဝႃႇၸႃႇ တီႈၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉ ၼႂ်းပပ်ႉၵႅမ်မိုဝ်းသမထလႄႈဝိပသ်သၼႃႇၼၼ်ႉၼႃႇ မၼ်းမီးတီႈၼၼ်ႈၼႃႇ။ ၵွပ်ႈပိူဝ်ႈၼၼ်ၼႆ ဢၼိၸ်ႉၸဝိပသ်သၼႃႇၼၼ်ႉၼႆႉ ပေႃးႁဝ်းယၵ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ယၵ်ႉတူၺ်းတီႈၼႂ်းရုပ်ႈၼၼ်ႉၵေႃႈလီ ဢၼ်ၼႆႉၵေႃႈ မၼ်းသမ်ႉငၢမ်ႇၸွမ်းဢၼ်ႁဝ်းၵျၢင်ႉတိုဝ်းၵမ်ယူႇၽွင်းယၢမ်းလဵဝ်ၼႆႉ။ ႁဝ်းဝႃႈယၵ်ႉတူၺ်းၼႂ်းရုပ်ႈၼႆလႄႈ ပေႃးဝႃႈၼႂ်းတူဝ်ၼႆႉ မၼ်းသမ်ႉတေလေႃးလႄးသုၼ်သၢၼ် ၵူဝ်ႁဝ်းဢမ်ႇပွင်ႇ။ ၶိုဝ်းႁဝ်းပေႃးပွင်ႇပႃႇလိဢိတ်းၼိုင်ႈၼေႃႈ။ ပေႃးဝႃႈတူဝ်ၵေႃႈ ပေႃးႁဝ်းယုမ်ႇဝႃႈတူဝ် တူဝ်တိၵ်းတိၵ်းလႄႈ ႁဝ်းၵေႃႈသမ်ႉဝႃႈတူဝ်ႁဝ်းၸဵပ်းတိၵ်းတိၵ်း ၵူဝ်မၼ်းဢမ်ႇပွင်ႇ။ ၼႂ်းရုပ်ႈသၽႃႇဝတီႈဢၼ်မၼ်းပဵၼ်ယူႇ သၽႃႇဝရုပ်ႈထၢတ်ႈၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ႁွင်ႉဝႃႈပဵၼ်သၼ်ႇတတိ။ ႁဝ်းယၵ်ႉတူၺ်းတီႈတူဝ်ၵေႃႈယဝ်ႉ တီႈရုပ်ႈတူဝ်ၼႆႉၵေႃႈယဝ်ႉ ပေႃးႁဝ်းတူၺ်းၵႂႃႇလီလီ ႁဝ်းတိုၵ်ႉႁၼ်ၵေႃႈယင်းပႆႇႁူႉၸၵ်းမၼ်းတိူဝ်ႉ။ ႁၼ်သၽႃႇဝတီႈဢၼ်မၼ်းလႅၵ်ႈလၢႆႈၶၢႆႉၵႂႃႇၼႂ်းရုပ်ႈၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉ သၼ်ႇတတိလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၵမ်းၸဵပ်းၵမ်း ၸင်ႇဝႃႈႁဝ်းဝႃႈမႃးတင်ႈတႄႇမိူဝ်ႈၸဝ်ႉ ႁူဝ်ငဝ်ႈပိုင်းမၼ်းၼၼ်ႉၼႃႇ။ ပေႃးတူၺ်းၶဝ်ႈၵႂႃႇလီလီ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈမီးၸဵပ်းဢၼ်လဵဝ်ၵူၺ်း။ မၼ်းမီးၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈပဵၼ်ဢၼိၸ်ႉၸ။ ပေႃးႁၼ်သၽႃႇဝ ဢၼ်ၼိုင်ႈသိုပ်ႇ ဢၼ်ၼိုင်ႈလူႉၵႂႃႇ ဢၼ်ၼိုင်ႈၵိူတ်ႇၶိုၼ်ႈမႃး ဢၼ်ၼိုင်ႈလူႉၵႂႃႇ ဢၼ်ၼိုင်ႈပဵၼ်မႃး ဢၼ်ၼိုင်ႈလူႉၵႂႃႇ ဢၼ်ၼႆႉပိူၼ်ႈႁွင်ႉဝႃႈ ဢၼိၸ်ႉၸဝိပသ်သၼႃႇ။ တီႈၼႂ်းရုပ်ႈၼၼ်ႉၵေႃႈလီ ၼႂ်းဝိၺ်ႇၺၢၼ်ႇဢၼ်ႁပ်ႉႁူႉဝႃႈ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ တီႈမၼ်းပဵၼ်ယူႇ သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ တီႈဢၼ်ႁပ်ႉႁူႉၼၼ်ႉ ႁူႉၸဵပ်း ႁူႉသႅပ်ႇ ႁူႉၸဵပ်း ၸဵပ်းႁၢႆၵႂႃႇ သႅပ်ႇၶိုၼ်ႈမႃး သႅပ်ႇႁၢႆၵႂႃႇ ၵႅၼ်ႇၶိုၼ်ႈမႃး ၵႅၼ်ႇႁၢႆၵႂႃႇ တူင်ႉၶိုၼ်ႈမႃး ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ တီႈမၼ်းႁဵတ်းၵၢၼ်ယူႇၼၼ်ႉ သၽႃႇဝၸႂ်ၵႂႃႇႁပ်ႉႁူႉ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ တီႈမၼ်းႁဵတ်းၵၢၼ်ယူႇၼၼ်ႉၼႆႉ ပေႃးဝႃႈၸႂ်ႁပ်ႉႁူႉယဝ်ႉၼႆၸိုင် ႁၼ်ႁပ်ႉႁူႉဝႃႈ တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ဢၼ်ၼႆႉၵေႃႈပဵၼ်ဢၼိၸ်ႉၸ။ လွင်ႈတၢင်းဝေႇတၼႃႇၼၼ်ႉၼႆၵေႃႈ မိူၼ်ၵၼ်ၼင်ႇၵဝ်ႇ။ မိူဝ်ႈဢၼ်ရုပ်ႈထၢတ်ႈလႄႈၼၢမ်ႇထၢတ်ႈႁဵတ်းၵၢၼ်ၼၼ်ႉ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈတုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ် ဢၼ်ၼၼ်ႉႁွင်ႉဝႃႈပဵၼ်ဝေႇတၼႃႇထၢတ်ႈ။ ၼႂ်းဝေႇတၼႃႇထၢတ်ႈၼႆႉ ပေႃးႁဝ်းယၵ်ႉတူၺ်းလီလီ မိူဝ်ႈဢၼ်မၼ်းပဵၼ်ယူႇပေႃႇယူႇ တီႈဝႃႈဢၼ်ၼႂ်းၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ မၼ်းမီးတုၵ်ႉၶပိူင်လဵဝ်ၵူၺ်း သမ်ႉဢမ်ႇၸႂ်ႈၼင်ႇၵဝ်ႇ။ မိူဝ်ႈမၼ်းဝဝ် မၼ်းပဝ်ႇဝႆႉၵေႃႈ သမ်ႉပျေႃႇၼင်ႇၵဝ်ႇ။ မိူဝ်ႈမၼ်းယၢႆႈၵႂႃႇၼႆၵေႃႈ သမ်ႉပျေႃႇၼင်ႇၵဝ်ႇ ပဵၼ်သုၶၼင်ႇၵဝ်ႇ။ မိူဝ်ႈမၼ်းဝဝ်ယူႇလႄႈသင် မိူဝ်ႈမၼ်းယၢႆႈယူႇလႄႈသင် မိူဝ်ႈမၼ်းလူႉယူႇလႄႈသင် မိူဝ်ႈမၼ်းယဵၼ် မိူဝ်ႈမၼ်းဢုၼ်ႇယူႇၼၼ်ႉလႄႈသင်ၵေႃႈ သမ်ႉပျေႃႇ ပဵၼ်သုၶဝေႇတၼႃႇၼင်ႇၵဝ်ႇ။ မိူဝ်ႈမၼ်းၼၵ်းယူႇ မိူဝ်ႈမၼ်းၶႅင်ယူႇ ဢၼ်ထၢတ်ႈလိၼ်ၼၼ်ႉ မိူဝ်ႈမၼ်းၸဵပ်းၸဵပ်းသႅပ်ႇသႅပ်ႇတႅင်းတႅင်းယူႇၼၼ်ႉလႄႈသင် မိူဝ်ႈမၼ်းၸူႉယူႇ မိူဝ်ႈမၼ်းပဵၼ်ယူႇ ၼၼ်ႉၼႆၵေႃႈ မၼ်းပဵၼ်တုၵ်ႉၶ။ ၸင်ႇဝႃႈမၼ်းပဵၼ် ဝေႇတၼႃႇထၢတ်ႈ။ ပေႃးမႃးယၵ်ႉတူၺ်းလီလီၼႆ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ၊ မၼ်းပဵၼ်ဢၼိၸ်ႉၸသၽေႃး ၼႆႉႁွင်ႉဝႃႈ ဢၼိၸ်ႉၸဝိပသ်သၼႃႇၼႆ။ ပေႃးႁဝ်းၵႆႉႁၼ်ယူႇ လွင်ႈတၢင်းဢၼိၸ်ႉၸ ပဵၼ်ပဵၼ်လူႉလူႉၼႆႉ မၼ်းတေမေႃၽႃႈဝၢင်းလႆႈ မိတ်ႉသႃႇတိတ်ႉထိ လွင်ႈတၢင်းႁၼ်ၽိတ်းဝႃႈ ႁၼ်ဝႃႈ မၼ်ႈၵိုမ်းမိူဝ်ႈၼၼ်ႉၼႃႇၼေႃႈ။ ႁၼ်ဝႃႈ တင်းမူတ်းတင်းသဵင်ႈၼႆႉ မၼ်ႈၵိုမ်းမိူဝ်ႈၼႆႉ ဢၼ်ႁၼ်ၽိတ်းၼၼ်ႉ။ ၵမ်းၼႆႉ ပေႃးမၼ်းႁၼ်ၸိူင်ႉၼၼ်ယဝ်ႉၼႆ ဢေႃႈ တီႈတႄႉမၼ်း မၼ်ႈၵိုမ်းဢီႈဢၼ်လူး။ ၸဵပ်းၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်းလူးၼႆ။ ပေႃးတူၺ်းၶဝ်ႈၵႂႃႇလီလီၼႆ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ လွင်ႈဢၼ်ႁၼ်ယုၵ်ႈၼႆႉလႄႈသင်၊ လွင်ႈဢၼ်ႁၼ် ၸႂ်ဢၼ်ႁပ်ႉႁူႉၼၼ်ႉလႄႈသင်၊ ၸႂ်ဢၼ်ႁၼ်ၼၼ်ႉလႄႈသင်၊ ၸႂ်ဢၼ်ႁူႉၼၼ်ႉလႄႈသင်၊ ၸႂ်ဢၼ်ႁပ်ႉၼၼ်ႉလႄႈသင်၊ တီႈတႄႉမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ မၼ်ႈၵိုမ်းဢီႈဢၼ်တႄႉလူးၼႆ။ ပေႃးယၵ်ႉတူၺ်းလီလီၼႆၵေႃႈ လူႉၼင်ႇၵဝ်ႇလူး၊ ပဵၼ်မႃးယဝ်ႉၵေႃႈ လူႉၵႂႃႇၼင်ႇၵဝ်ႇလူးၼႆ မၼ်ႈၵိုမ်းဢီႈဢၼ်လူးၼႆ။ ပေႃးမၼ်းၵႆႉႁၼ်ၸိူင်ႉၼၼ်တိၵ်းတိၵ်းယဝ်ႉၼႆ မၼ်းတေမေႃၽႃႈဝၢင်းလႆႈ မိတ်ႉသႃႇတိတ်ႉထိ တၢင်းႁၼ်ၽိတ်း ၽႃႈဝၢင်းလႆႈၵူၺ်းၼင်ႇၵဝ်ႇ မၼ်းၶၢတ်ႇလႆႈၼင်ႇၵဝ်ႇ။ ပေႃးႁၼ်ဢၼိၸ်ႉၸၼႆၸိုင် မၼ်းဢမ်ႇႁၼ်လႆႈတုၵ်ႉၶ၊ ဢမ်ႇပႆႇႁၼ်လႆႈဢၼတ်ႉတလိူဝ်ဝႃႈ။ ၵမ်းၼႆႉ ပေႃးမၼ်းႁၼ်လႆႈတုၵ်ႉၶၼႆၸိုင်ၼႆႉ ၵွပ်ႈပိူဝ်ႈမၼ်းမီးလွင်ႈတၢင်းတီႈမႃးၵိူတ်ႇၵိူတ်ႇပဵၼ်ပဵၼ်လူႉလူႉလႄႈ မၼ်းၸင်ႇတေမီးလွင်ႈတၢင်းၶၢၼ်ၸႂ် လွင်ႈတၢင်းတုၵ်ႉၶၶၢၼ်ၸႂ်။ တီႈဢၼ်မၼ်းၸဵပ်း ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼၼ်ႉ လွင်ႈဢၼ်မီးလွင်ႈတၢင်းၸဵပ်းၵႅၼ်ႇ တူင်ႉတွတ်ႇၼိတ်ႉသၼ်ႇ၊ ဢၼ်ႁၼ်ယူႇၸဵပ်းၵႅၼ်ႇ တူင်ႉတွတ်ႇၼိတ်ႉသၼ်ႇ၊ ဢၼ်ႁူႉယူႇၸဵပ်းၵႅၼ်ႇ တူင်ႉတွတ်ႇၼိတ်ႉသၼ်ႇ၊ ဢၼ်ႁပ်ႉဢွၼ်ၸဵပ်းၵႅၼ်ႇ တူင်ႉတွတ်ႇၼိတ်ႉသၼ်ႇၼႆႉ ပိူၼ်ႈႁွင်ႉဝႃႈ ပဵၼ်တုၵ်ႉၶၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်။ မိူၼ်ႁဝ်းၼင်ႈမိူဝ်ႈလဵဝ်ၼႆႉ မၼ်းၸဵပ်းမႃးလူး ၶၢၼ်ၸႂ်ၼႃႇ လိူဝ်ဢူၵ်းလိူဝ်ၸႂ်ၼႃႇ။ ဢူတ်းၸိူဝ်ႉၵေႃႈဢမ်ႇႁၢႆ၊ ယိင်ႈဢူတ်းယိင်ႈၸဵပ်း ယိင်ႈယိူၼ်ႉယိင်ႈၸဵပ်း ၵူၺ်းၵႃႈ ယႃႇပေၵၼ်ႈၼႃႇၼႃႇ။ ပွႆႇဝၢင်းလီလီ။ မၢင်ပွၵ်ႈ ပေႃးႁဝ်းၵၼ်ႈၼႃႇၵေႃႈ ၸဵပ်းၼင်ႇၵဝ်ႇ။ ၶၢၼ်ၸႂ်ႁဝ်းပွႆႇဝၢင်း ဢဝ်ဝႆႉၵၢင်ၵၢင်၊ ဢဝ်မႃးတီႈၸႂ်ႁူႉ တူၺ်းတီႈၸႂ်ႁူႉတိၵ်းတိၵ်း၊ ယႃႇပေၵႂႃႇတူၺ်းၸွမ်းတီႈဢၼ်မၼ်းပဵၼ်။ ႁႂ်ႈတူၺ်းတီႈဢၼ်မၼ်းႁူႉ တီႈမၼ်းပဵၼ်ယူႇ၊ မႃးတီႈဢၼ်ၸႂ်ႁူႉၼၼ်ႉတိၵ်းတိၵ်းဢႃႈ။ ၵႂႃႇၸွမ်းပူၼ်ႉၵေႃႈဢမ်ႇလႆႈ၊ ပၢႆႈပူၼ်ႉၵေႃႈသမ်ႉဢမ်ႇလႆႈ၊ ယူႇၵၢင်ၵၢင်ၼၼ်ႉၼႃႇ ဢၼ်ၸႂ်ႁူႉၼၼ်ႉ ထၢတ်ႈႁူႉတူဝ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ပေႃးႁူႉၸၵ်းလွင်ႈတၢင်းတုၵ်ႉၶၼႆႉ ဢေႃႈ တီႈတႄႉၼႆႉ မၼ်းပဵၼ်တူဝ်တုၵ်ႉၶလူင်လူးၼႆ၊ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းပဵၼ်တီႈဢၼ်ပျေႃႇတႄႉလူး၊ မၼ်းပဵၼ်လွင်ႈတၢင်းၶၢၼ်ဢူၵ်းၶၢၼ်ၸႂ်ၼႃႇလူးၼႆ။ ပၢႆႈၸိူဝ်ႉၵေႃႈ ဢမ်ႇပူၼ်ႉလႆႈလူးၼႆ၊ တေႁဵတ်းၸိူဝ်ႉလႃႇ။ တုၵ်ႉၶဢၼ်ဝႃႈၼႆႉ မၼ်းမိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်း၊ ၶႂ်ႈပၢႆႈၸိူဝ်ႉ ပၢႆႈဢမ်ႇပူၼ်ႉလႆႈ။ ပေႃးပၢႆႈဢမ်ႇပူၼ်ႉလႆႈၼႆ ႁဝ်းတေလႆႈႁဵတ်းႁိုဝ်လႃႇ၊ တေလႆႈႁဵၼ်းႁူႉလႆႈယူႇၸွမ်းမၼ်းႁႂ်ႈလႆႈ။ မိူၼ်ၼင်ႇၼမ်ႉၼႆႉ ၼမ်ႉမၼ်းၼႃႇ မၼ်းယူႇၸွမ်းၵၼ်သေတႃႉၵေႃႈ မၼ်းဢမ်ႇတိတ်းၵၼ်ၼႃႇ။ ဢၼ်ၼႆႉၵေႃႈ ပေႃးႁဝ်းႁူႉႁၼ်လွင်ႈတၢင်းတုၵ်ႉၶၸိူင်ႉၼၼ်တိၵ်းတိၵ်း ၼႂ်းရုပ်ႈၼၼ်ႉၵေႃႈတုၵ်ႉၶ၊ ၼႂ်းဝိၺ်ႇၺၢၼ်ႇၼၼ်ႉၵေႃႈတုၵ်ႉၶ၊ ၼႂ်းဝေႇတၼႃႇၼၼ်ႉၼႆႉၵေႃႈ မီးၵႃႈတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးၵႃႈတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးၵႃႈတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ပေႃးႁၼ်ၼမ်ဢဝ်ၼမ်ၼႆ လႆႈဝႃႈပဵၼ်ၽယႃႉၺၢၼ်ႇဢၼ်ၼိုင်ႈၼင်ႇၵဝ်ႇ။ ႁၼ်လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ပဵၼ်တုၵ်ႉၶၶၢၼ်ၸႂ်ၼႃႇ၊ ဢၼ်လူႉလူႉတၢႆတၢႆၼႆႉ ဢမ်ႇပဵၼ်တီႈဢၼ်ပျေႃႇဢၼ်မူၼ်ႈဢၼ်သိူဝ်းသင်၊ မီးတုၵ်ႉၶၵူၺ်းလူးၼႆ။ ပေႃးမၼ်းၵႆႉႁၼ်ၸိူင်ႉၼၼ်တိၵ်းတိၵ်းၼႆ မၼ်းတေႁၼ် ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ်၊ ၵူၺ်းၵႃႈ ဢမ်ႇပႆႇႁၼ်ဢၼတ်ႉတတိူဝ်ႈ။ ပေႃးဝႃႈမၼ်းၵႆႉႁၼ်တုၵ်ႉၶ ၸိူင်ႉၼၼ်တိၵ်းတိၵ်းယဝ်ႉၼႆၸိုင် မၼ်းၸၢင်ႈမေႃၽႃႈဝၢင်းလႆႈ သၵ်ႉၵႃႇယတိတ်ႉထိ။ ဢၼ်ၼႆႉ ပေႃးႁၼ်တုၵ်ႉၶတိၵ်းတိၵ်းၵေႃႈ မၼ်းတေမေႃၽႃႈဝၢင်းလႆႈ သၵ်ႉၵႃႇယတိတ်ႉထိ။ ဢၼ်တီႈဝႃႈထမ်းမီး ဢမ်ႇႁၼ်ၼၼ်ႉ မၼ်းၵေႃႈတေႁၼ်မႃးဝႃႈ ဢေႃႈ တီႈတႄႉထမ်းတြႃးၼႆႉ မၼ်းၵိုမ်းမီးဢၼ်ၼႆႉၸိူဝ်းလွင်ႈလူး၊ မၼ်းပဵၼ်တုၵ်ႉၶၶၢၼ်ၸႂ်ၵူၺ်းၼႃႇ။ မၼ်းတေႁၼ်လႆႈ။ ၵူၺ်းၵႃႈ ဢမ်ႇပႆႇႁူႉၸၵ်း ဢၼတ်ႉတပဵၼ်ႁိုဝ် ဢမ်ႇပႆႇႁူႉၸၵ်းတိူဝ်ႈ။ ပေႃးတူၺ်းၼႆ လၢႆလၢႆၵေႃႈ ဢမ်ႇလႆႈၼင်ႇၵဝ်ႇ။ ယူႇလၢႆႁဝ်းမႃးပိုၵ်းၸၢင်ႈတိုဝ်းၵမ်ၼႆႉ ဢဝ်ဢၼတ်ႉတၵမ်းလဵဝ်ၵေႃႈ မၼ်းႁၼ်လႆႈထိုင် ဢၼိၸ်ႉၸလႄႈ တုၵ်ႉၶၵမ်းလဵဝ်။ မၢင်ပွၵ်ႈမၼ်းမီးၼႃႇ၊ တူၺ်းပဵၼ်လူႉလႄႈသင်၊ တူၺ်းတုၵ်ႉၶ တူၺ်းဝေႇတၼႃႇလႄႈသင်ၼႆႉ မၼ်းၵေႃႈယူႇမွၵ်ႈၵႃႈၼၼ်ႉ၊ မၼ်းၸၢင်ႈသိုပ်ႇၵႂႃႇတၢင်းၼႃႈလႆႈ။ ပေႃးမၼ်းပွႆႇၽႃႈဝၢင်းၼႆ တူၺ်းတုၵ်ႉၶ ဢမ်ႇဝူၼ်ႉဝၢင်းပဵၼ်ဢၼတ်ႉတၼႆၵေႃႈ မၼ်းၵေႃႈတေၶမ်ယူႇတီႈပဵၼ်လူႉတိၵ်းတိၵ်းဢႃႈ၊ ၶမ်ယူႇတီႈဢၼိၸ်ႉၸတိၵ်းတိၵ်းဢႃႈ။ မၼ်းၸၢင်ႈပူၼ်ႉလႆႈဢၼိၸ်ႉၸၼၼ်ႉ ပေႃးဢမ်ႇပႆႇပွင်ႇၸႅင်ႈလႅင်းသႂ်ဢၼတ်ႉတၼၼ်ႉၵေႃႈ။ ဢၼ်ၼႆႉႁဝ်းဝႃႈလွင်ႈတၢင်း တႃႇတေၶိုၼ်ႈလႆႈၶိုၼ်ႈပဵၼ်သိၵ်ႈပဵၼ်သိၵ်ႈၼၼ်ႉၵေႃႈ ႁဝ်းဝႃႈ တီႈၵႂႃႇတီႈမႃးမၼ်းၼၼ်ႉ ၵူၺ်းၵႃႈၵမ်ႈၼမ် ပိူၼ်ႈတေဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ လူးၼေႃႈ။ ႁဵတ်းသင်လႄႈ ႁဝ်းသမ်ႉမႃးႁေႃးဢၼတ်ႉတၵူၺ်းလႃႇၼႆ ဢၼ်ၼႆႉၵေႃႈ ႁဝ်းႁေႃးႁႂ်ႈမၼ်းပွင်ႇတင်းမူတ်းတင်းသဵင်ႈ။ ၵွပ်ႈပိူဝ်ႈတြႃးၵမ်ႇမထၢၼ်းၼႆႉ မၼ်းမီးၼမ် မီးလၢႆတီႈၼႃႇၼႆလႄႈ ၵမ်ႈၼမ်ၵေႃႈ ပိူၼ်ႈယၵ်ႉပဵၼ်လူႉ ယၵ်ႉဢၼိၸ်ႉၸတိၵ်းတိၵ်းၼႆၵေႃႈမီးၼႃႇ။ ဢၼ်ၼႆႉ ႁဝ်းသပ်းလႅင်းလွင်ႈတၢင်း ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ယဝ်ႉၵေႃႈ ဢၼတ်ႉတဝိပသ်သၼႃႇၼၼ်ႉ။ ၵႃႈၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတယဝ်ႉၼႆၸိုင် ၵႃႈၼႆႉ ႁဝ်းသမ်ႉၶိုၼ်းသိုပ်ႇႁဵတ်းဢၼတ်ႉတ တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ။ ႁဵတ်းသင်လႄႈ ပဵၼ်ဢၼတ်ႉတလႃႇ။ ဢၼ်တီႈမၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ဢမ်ႇၶႂ်ႈႁႂ်ႈမၼ်းပဵၼ်ၵေႃႈပဵၼ် ဢမ်ႇၶႂ်ႈႁႂ်ႈမၼ်းပေႃႇၵေႃႈပေႃႇ ဢမ်ႇၸၢင်ႈၵႂႃႇဢုပ်ႉပိူင်ႇ ၽွင်းငမ်းၼိူဝ်မၼ်းလႆႈ။ ႁဝ်းယၵ်ႉတူၺ်း ၼႂ်းယုၵ်ႉတူဝ်ၼႆႉၼႆႉ ပေႃးတူၺ်းၶဝ်ႈၵႂႃႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ မၢင်ပွၵ်ႈၵေႃႈလဵၵ်ႉ မၢင်ပွၵ်ႈၵေႃႈယႂ်ႇ မၢင်ပွၵ်ႈၵေႃႈၸဵပ်းတႄႉ မၢင်ပွၵ်ႈၵေႃႈၸဵပ်းဢိတ်းဢိတ်း မၢင်ပွၵ်ႈၵေႃႈၸဵပ်းတႄႉၸဵပ်းၼႃႇ ၼမ်ႉႁူၼမ်ႉတႃ ပေႃးၶႂ်ႈလႆ။ မၢင်ပွၵ်ႈၶႂ်ႈမုင်ႈမွင်းႁႂ်ႈမၼ်းမႃးၵေႃႈဢမ်ႇမႃး၊ မၢင်ပွၵ်ႈယင်းဢမ်ႇပႆႇတၼ်းမုင်ႈမွင်း မၼ်းပေႃးမႃးယဝ်ႉဢႃႈ။ ဢၼ်ၼၼ်ႉၵေႃႈ ပိူဝ်ႈသင်ၼႆ မၼ်းပဵၼ်ၼၼ်ၼႃႇ၊ ယုၵ်ႉတူဝ်ၼၼ်ႉၼႃႇ မၼ်းပဵၼ်ဢၼတ်ႉတ၊ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ၊ ဢမ်ႇၸၢင်ႈၵႂႃႇပဵၼ်ၸဝ်ႈပဵၼ်ၶွင်မၼ်းလႆႈ။ မၼ်းပဵၼ်ႁိုဝ်ၵေႃႈ ပဵၼ်ၵႂႃႇႁင်းမၼ်း ၸိူင်ႉၼင်ႇၼၼ်။ ႁဝ်းတေၵႂႃႇၸီႉၵႂႃႇသင်ႇၼႆ မိူၼ်ၼင်ႇၵၢင်ၸႂ်ဢၼ်ႁဝ်းၶႂ်ႈပဵၼ်ၼႆႉ ဢမ်ႇပဵၼ်လႆႈ။ ဢၼ်ၼၼ်ႉၼႃႇ မၼ်းပဵၼ်သၽႃႇဝ ၼႂ်းယုၵ်ႉတူဝ်ၼႆႉၵေႃႈ ပဵၼ်ဢၼတ်ႉတ။ ၵူၺ်းၵႃႈ ဢၼ်ႁူႉ ဢၼ်ႁၼ်ၼႆႉ ႁၼ်ၸိူင်ႉၼၼ်ၵူၺ်း ဢမ်ႇပႆႇႁူႉၸၵ်း။ ဢၼ်ႁူႉၸၵ်းၼၼ်ႉ ႁူႉၸၵ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ မႆႈၵတ်းၼၼ်ႉ မၼ်းၵႂႃႇႁူႉလႆႈၸိူင်ႉႁိုဝ်ၼႆ။ ဢေႃႈ ဢၼ်တီႈၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈလူးၼႆ ပဵၼ်ထၢတ်ႈလူမ်းလူး။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆး ပဵၼ်တေႇၸေႃးထၢတ်ႈ။ ဢၼ်ၼၵ်းမဝ်ဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်။ ဢၼ်ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉလူး။ ၸႂ်ႁဝ်းမီးတီႈလႂ်လႃႇ။ တူဝ်ႁဝ်းၸႂ်ႁဝ်း ဢၼ်ဝႃႈၼၼ်ႉ မၼ်းမီးတီႈလႂ်။ မၼ်းပဵၼ်သၽႃႇဝၶွင်ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ မၼ်းမီးတီႈလႂ်လႃႇ တူဝ်ႁဝ်းၸႂ်ႁဝ်း ဢၼ်ဝႃႈၼၼ်ႉ။ ဢၼ်ၼၼ်ႉၼႃႇ ႁွင်ႉဝႃႈ ဢၼတ်ႉတ၊ မၼ်းဢမ်ႇၸႂ်ႈၸႂ်ႁဝ်း။ မၼ်းပဵၼ်ၼၢမ်ႇထၢတ်ႈ ပဵၼ်ၸႂ်ႁူႉ ႁွင်ႉဝႃႈ ၼၢမ်ႇထၢတ်ႈ။ ၵေႃႈၼႆ သၢမ်မႃးၼႆ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယိမ်ႉယုင်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈပျေႃႇ ဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼႆႉ ဢၼ်ၼႆႉ ႁဝ်းမႃးၽိုၵ်း တီႈဢၼ်မၼ်းပဵၼ်ထမ်ႇမတႃႇ ႁွင်ႉဝႃႈပဵၼ်ၸၼ်ႉလေႃးၵုတ်ႉတရႃႇၼၼ်ႉ။ ၵေႃႈၼႆ မႃးၼႂ်းဝေႇတၼႃႇထၢတ်ႈတူဝ်ၼႆႉ၊ ၼႂ်းဝေႇတၼႃႇထၢတ်ႈတူဝ်ၼႆႉၼႆၸိုင် တုၵ်ႉၶဝေႇတၼႃႇ မၢင်ပွၵ်ႈ လိူဝ်ဢူၵ်းလိူဝ်ၸႂ် ၼမ်ႉမူၼမ်ႉတႃ ပေႃးၶႂ်ႈယွႆႉၶႂ်ႈလႆ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယႃႇ မၼ်းၵေႃႈၵႃႈတေလႆႈႁပ်ႉဢႃႈ၊ ဢမ်ႇႁပ်ႉၵေႃႈ ႁပ်ႉဢမ်ႇလႆႈ၊ ပၢႆႈၸိူဝ်ႉၵေႃႈ သမ်ႉဢမ်ႇပူၼ်ႉလႆႈၼင်ႇၵဝ်ႇလူး။ တေႁဵတ်းၸိူဝ်ႉပၢႆႈလႆႈ။ ပေႃးႁဝ်းၶႂ်ႈပူၼ်ႉမၼ်းၼႆၵေႃႈ ႁဝ်းလူဝ်ႇႁဵၼ်းႁူႉလႄႈ ယူႇၸွမ်းမၼ်းႁႂ်ႈလႆႈ ၸင်ႇတေပူၼ်ႉလႆႈ။ ပေႃးႁဝ်းပၢႆႈမၼ်းၼႆ ၸိူဝ်ႉၵေႃႈဢမ်ႇပူၼ်ႉ၊ ပၢႆႈၸဵပ်းၵေႃႈၺႃးၸဵပ်း ပၢႆႈတုၵ်ႉၶၵေႃႈၺႃးတုၵ်ႉၶ ၼႆတိၵ်းဢႃႈ။ တေလႆႈႁဵၼ်းႁူႉလႄႈ ယူႇၸွမ်းမၼ်းႁႂ်ႈလႆႈ။ ၼႂ်းဝေႇတၼႃႇ တီႈမၼ်းပဵၼ်ယူႇၼႆႉၼႆ တုၵ်ႉၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ၊ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ သုၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ၊ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ဢုပဵၵ်ႉၶႃႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ၊ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ မၼ်းပဵၼ်သၽႃႇဝၶွင်ဢၼတ်ႉတ၊ ပိူၼ်ႈႁွင်ႉဝႃႈ ပဵၼ်ဝေႇတၼႃႇၶွင်ထၢတ်ႈ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ။ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်ၼႃႇ။ ဢၼ်ၼၼ်ႉ ႁဝ်းဢမ်ႇဝၢင်းလႆႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ႁဝ်းႁူႉ ႁဝ်းတူၺ်း ႁဝ်းယၵ်ႉတူၺ်းၵႂႃႇတိၵ်းတိၵ်းၼႆၸိုင် မၼ်းၵေႃႈမေႃဝၢင်းမႃး။ ပေႃးယူႇယူႇလႄႈ ဢမ်ႇယၵ်ႉလႄႈ ၼင်ႈတိုၵ်းသိုၵ်းဝႆႉလႄႈ ပေႃးမၼ်းၵိုင်ႉၵၢင်ႉမႃးၼႆ ၵႂၢင်ဢဝ်ၼႃႇ။ ၵူၺ်းၵႃႈ မၼ်းၵေႃႈမီးလၢႆၸိူဝ်ႉလၢႆလွင်ႈလၢႆပိူင်ၼင်ႇၵဝ်ႇ။ ပဵၼ်ႁိုဝ်ၵေႃႈယဝ်ႉ ဢထိထၢၼ်ႇၶွင်ႁဝ်း ယႃႇပေႁႂ်ႈလူႉၵေႃႈယဝ်ႉ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆ မၼ်းၵေႃႈတေမေႃၽႃႈဝၢင်းလႆႈၼင်ႇၵဝ်ႇ။ ပေႃးႁဝ်းၼင်ႈၵႂႃႇယဝ်ႉၼႆၵေႃႈ ႁဝ်းယႃႇပေၽိုၼ်ႉ ယႃႇပေၼိုင် ယႃႇပေလုၵ်ႉ။ ပဵၼ်ႁိုဝ်ၵေႃႈပဵၼ်၊ မၢင်ပွၵ်ႈမၼ်းယွမ်းႁပ်ႉၵေႃႈလီ ဢမ်ႇယွမ်းႁပ်ႉၵေႃႈလီ၊ တႃႇမၼ်းတေယွမ်းႁပ်ႉလႆႈၼႆႉ ဢမ်ႇငၢႆႈငၢႆႈ။ ႁဝ်းပၢႆႈမၼ်းမႃးႁိုင်ယဝ်ႉၼႃႇ၊ ဢၼ်ႁဝ်းတေယွမ်းႁပ်ႉမၼ်းလႆႈၼႆႉ ယၢပ်ႇဢူဝ်ႈ။ ၵူၺ်းၵႃႈ ယၢပ်ႇယူႇသိုဝ်ႈသေတႃႉၼႆၵေႃႈ ပေႃးႁဝ်းၼင်ႈယဝ်ႉၵေႃႈ ဢထိထၢၼ်ႇၶွင်ႁဝ်းၼၼ်ႉ ယႃႇပေႁႂ်ႈမၼ်းလူႉၼၼ်ႉၼႃႇ။ ႁဝ်းဢၢၼ်းၵႂႃႇတီႈလႂ် ၵႂႃႇႁႂ်ႈမၼ်းထိုင်တီႈ လုၵ်ႉဢဝ်တီႈ ႁဝ်းဝႃႈမိူၼ်ႁဝ်းၶီႇၵႃးၼၼ်ႉၼႃႇၼေႃႈ၊ လုၵ်ႉဢဝ်မိူင်းၽႅၵ်ႈ တေမႃးထိုင်တႃႈၶီႈလဵၵ်းၵေႃႈ ႁႂ်ႈမၼ်းထိုင်တႃႈၶီႈလဵၵ်း၊ ယႃႇပေၵႂႃႇၵိုတ်းၸွမ်းတႃႈလိူဝ်ႇ၊ ယႃႇပေၵႂႃႇၵိုတ်းၸွမ်းမိူင်းၵူဝ်း၊ ယႃႇပေၵႂႃႇၵိုတ်းၸွမ်းႁူဝ်ၶူဝ်ၸိူဝ်းၼၼ်ႉၼေႃႈ၊ ယႃႇပေၵႂႃႇၵိုတ်းၸွမ်းဝဵင်းတႃႈၶီႈလဵၵ်း ႁႂ်ႈမႃးထိုင်ဢၼတ်ႉတတီႈၼႆႈ။ ပဵၼ်ႁိုဝ်ၵေႃႈ ႁႂ်ႈမၼ်းထိုင်တီႈၼႆႈၵွၼ်ႇ။ ၼႂ်းၵႄႈၵၢင်တၢင်းၼၼ်ႉ မၼ်းမီးဢၼ်ယႃႉဢၼ်ၵဝ်းၼမ်။ ၵူၺ်းၵႃႈ မၼ်းၶႂ်ႈယႃႉၵဝ်းတၢၼ်ႇႁိုဝ်သေတႃႉၼႆၵေႃႈ ႁႂ်ႈမၼ်းထိုင်တီႈၼႆႈၵွၼ်ႇ။ ဢထိထၢၼ်ႇၶွင်ႁဝ်းၼႆႉ ႁႂ်ႈမၼ်းမိူၼ်ၸိူင်ႉၼၼ် 2 ၸူဝ်ႈမူင်းၼႆႉ တီႈၵႄႇသုတ်းမၼ်းၵႃႈႁဝ်းဢႃႈ။ ပေႃးမၼ်းတူဝ်းတွၼ်းၵႂႃႇၼႆၵေႃႈ ၶႅၼ်းပဵၼ်ၼမ်ႉမျၢတ်ႈၼၼ်ႉၼႃႇၼေႃႈ။ ပေႃးမၼ်းႁဵတ်း 2 ၸူဝ်ႈမူင်းလႆႈၼႆၵေႃႈ ပဵၼ်ဢလၢင်းၼင်ႇၵဝ်ႇ၊ ပေႃးမၼ်းယွမ်းၵေႃႈ သုမ်းမူတ်းတိၵ်းတိၵ်းၼၼ်ႉၼႃႇ။ ၸွင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼႆၼႆၵေႃႈ ႁဝ်းယႃႇပေႁႂ်ႈသုမ်းဢႃႈ၊ တီႈၵႄႇသုတ်းမၼ်းၵေႃႈ ႁႂ်ႈလႆႈဢလၢင်း၊ ပေႃးလႆႈၼမ်ႉမျၢတ်ႈ ၶႅၼ်းႁႃတီႈဝႃႈဢမ်ႇမီး။ ဢၼ်ႁဝ်းဢမ်ႇပႆႇယၢမ်ႈၼင်ႈတႄႉၵေႃႈ ၽိုၵ်းဢဝ်လွႆးလွႆး မိူၼ်ႁဝ်းဝႃႈမႃး မိူဝ်ႈသိုၼ်းမိူဝ်ႈဝႃးၼၼ်ႉၼႃႇၼေႃႈ။ ၵေႃႈ ႁဝ်းမၢင်ၵေႃႉၼႆႉ မၼ်းဢမ်ႇပႆႇယၢမ်ႈၼႃႇ 2 ၸူဝ်ႈမူင်းၼႆႉ ယၢမ်ႈၼင်ႈ 1 ၸူဝ်ႈမူင်းၵူၺ်းၼႆႉ ၵွႆၽိုၼ်ႉႁႃလွႆးလွႆး။ ဢၼ်ႁဝ်းယၢမ်ႈၽိုၼ်ႉၼႆႉ ႁႃႈပွၵ်ႈၵေႃႈ မႃး 4 ဝၼ်း 5 ဝၼ်း မိူဝ်ႈၼႆႉလူး၊ ပေႃးဢမ်ႇပဵၼ်လႆႈ ပေႃးပဵၼ်လႆႈတႄႉၵေႃႈ ယႃႇပေၽိုၼ်ႉ။ မၼ်းၸင်ႇတေႁူႉဢရသႃႇတြႃး။ မိူၼ်ႁဝ်းႁုင်ၶဝ်ႈဢႃႈသေ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႈၼမ်ႉႁႅင်ႈ။ ဢၼ်ႁဝ်းၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပဝ်ႇလူမ်းႁႂ်ႈၾႆးမၼ်းလုၵ်ႉ၊ ပေႃးၾႆးမၼ်းလုၵ်ႉယဝ်ႉၼႆ ပေႃးႁဝ်းဢမ်ႇယုၵ်ႉမေႃႈမၼ်းၶၢႆႉၼႆၵေႃႈ ၼမ်ႉမၼ်းတေၽူတ်ႉလွႆးလွႆး။ ပေႃးၼမ်ႉမၼ်းႁႅင်ႈယဝ်ႉၵေႃႈ ၶဝ်ႈၵေႃႈသုၵ်းယဝ်ႉ။ ၼၼ်ႉၼင်ႇၵဝ်ႇ ႁဝ်းႁဵတ်းၵၢၼ်တြႃးၼႆႉၼႆၵေႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၢၼ်ၼႆႉ မၼ်းမိူၼ်လူမ်းဢႃႈ၊ ဢၼ်မႆႈ ဢၼ်သႅပ်ႇ ဢၼ်ႁွၼ်ႉ ဢၼ်ၼၢဝ်ၼႆႉ မိူၼ်ၾႆးဢႃႈ၊ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼၼ်ႉ မၼ်းမိူၼ်ၶဝ်ႈဢႃႈ၊ ဢၼ်ၸပ်း ဢၼ်ယၢႆႈ ဢၼ်ၸိုမ်း ဢၼ်ယွၼ်ႇၼႆႉ မိူၼ်ၼမ်ႉ၊ မိူၼ်ႁဝ်းႁုင်ၶဝ်ႈဢႃႈသေ ႁဵတ်းၵၢၼ်တြႃးၵေႃႈ ပေႃးယိူၼ်ႉၵႂႃႇၸိူင်ႉၼႆၼႆၵေႃႈ ၶဝ်ႈၼႆႉတေသုၵ်းဢႃႈ၊ တေလႆႈၵိၼ်ၶဝ်ႈဢႃႈ ၵမ်းၼႆႉ တေလႆႈၵိၼ်ၶဝ်ႈသုၵ်းဢႃႈ၊ ပေႃးလႆႈၵိၼ်ၼမ်ႉၵေႃႈ ၵိၼ်ၼမ်ႉမႆႈလီဢႃႈ ၼမ်ႉမႆႈလိူတ်ႇလီဢႃႈ။ ၵေႃႈဝႆႉၸႂ်ၸိူင်ႉၼႆ။ ၵွပ်ႈပိူဝ်ႈၼၼ် ၼႂ်းဢၼတ်ႉတဝိပသ်သၼႃႇ ပေႃးမၼ်းႁၼ်သၽႃႇဝဢၼတ်ႉတယဝ်ႉၼႆၸိုင် တုၵ်ႉၶၵေႃႈႁၼ် ဢၼိၸ်ႉၸၵေႃႈႁၼ်။ ပေႃးဝႃႈၵႆႉႁၼ်ဢၼတ်ႉတတိတိ တေႃႇထိုင်ဢမ်ႇမီးသင်မႃးယႃႉၵဝ်းယဝ်ႉ ပဵၼ်ဢၼတ်ႉတၵႂႃႇသဵင်ႈသဵင်ႈယဝ်ႉၼႆၸိုင် မၼ်းတေၶႃႈသတ်းတတ်းပႅတ်ႈဢတ်ႉတတိတ်ႉထိ။ ပေႃးမၼ်းၶႃႈသတ်းတတ်းပႅတ်ႈဢတ်ႉတတိတ်ႉထိယဝ်ႉၼႆၵေႃႈ ဢပႄႇသီႇၽုမ်ႇမိ ဢၼ်ဝႃႈၼႆၵေႃႈ လပ်းပႅတ်ႈၵမ်းလဵဝ်။ ပေႃးဢတ်ႉတတိတ်ႉထိၶၢတ်ႇတူၵ်းယဝ်ႉၼႆၵေႃႈ ဝိၸိၵိတ်ႉသႃႇၼၼ်ႉၼႆၵေႃႈ ၶၢတ်ႇတူၵ်းယဝ်ႉ။ ၶိုၼ်ႈမႃးပဵၼ်သတ်ႉထႃႇဝိသုတ်ႉထိ သီႇလဝိသုတ်ႉထိယဝ်ႉ ဢမ်ႇႁဵတ်းၽိတ်းယဝ်ႉ ၶိုၼ်ႈပဵၼ်ဢရိယႃႇ။ ဢၼ်ၼၼ်ႉ ႁဝ်းဝႃႈလွင်ႈၽွၼ်းဢၵျူဝ်း ႁဝ်းဢမ်ႇပေႃးလူဝ်ႇႁူႉၼမ်ၼင်ႇၵဝ်ႇ ၽွၼ်းဢၵျူဝ်းၼၼ်ႉ။ ႁဝ်းလူဝ်ႇႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼမ်ၼမ်၊ ယႃႇပေသူးတွင်း ယႃႇပေၶႂ်ႈလႆႈသင်၊ လူဝ်ႇႁဵတ်းတိၵ်းတိၵ်းၵူၺ်းၵၢၼ်ၼႆႉ။ ပေႃးထိုင်ၶိင်ႇၶၢဝ်းယၢမ်း မၼ်းတိုၼ်းလႆႈ။ ႁဝ်းႁဵတ်းၵၢၼ်သင်ၵေႃႈယဝ်ႉဢႃႈ မၼ်းတိုၼ်းလႆႈ။ ယႃႇပေၵႂႃႇမွင်းၶၢဝ်းယၢမ်း၊ ယႃႇပေမွင်းၶိင်ႇမွင်းၶၢဝ်းမွင်းယၢမ်း၊ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ႁဵတ်းၵႂႃႇမၢၼ်ႇမၢၼ်ႇ တႅၼ်းပၵ်းပိူင်ႁဝ်းဝၢင်းဝႆႉၼႆႉ ယုမ်ႇယမ်ဝႃႈ ဢမ်ႇႁွတ်ႈၵေႃႈ ၸမ်ၽင်ႇၼင်ႇၵဝ်ႇ။ ၼႂ်းၼႃႈသီႇၼႃႈၼႆႉ တိုၼ်းတေလႆႈမၢၼ်ႇမၢၼ်ႇ။ ပေႃးဝုၼ်ႇႁဝ်းၵႆႉႁေႃးသေသေၼေႃႈ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈၼႃႇ သုတ်းသုတ်းၵေႃႈ ၸၢတ်ႈၼႃႈၼၼ်ႉၼႃႇၼေႃႈ။ ၵူၺ်းၵႃႈ ယႃႇပေပႂ်ႉဢဝ် ၸၢတ်ႈၼႃႈတႄႉ ႁိုင်လႆႈမိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၵမ်းလဵဝ်။ ႁိုင်လႆႈဝူင်ႈၼႆႉလိူၼ်ၼႃႈ တေပဵၼ်ႁိုဝ် ႁဝ်းဢမ်ႇၸၢင်ႈဝႃႈတူၺ်းၼႆၼေႃႈ။ တၢႆၼႆႉ ယႃႇပေၵူဝ်၊ ဢၼ်လီၵူဝ်ၼၼ်ႉ တႃႇတေၵိူတ်ႇထႅင်ႈ လီၵူဝ်လိူဝ်ပိူၼ်ႈဢႃႈ။ ဢၼ်တၢႆၼႆႉ မၼ်းဢမ်ႇလီၵူဝ်၊ ပေႃးမၼ်းၶႂ်ႈတၢႆဢဝ်ၵမ်းၵူၺ်း။ မိူၼ်ယေႃးၵႃႇ တီႈပိူၼ်ႈပဵၼ်ၵၼ် တင်းဝၢၼ်ႈတင်းမိူင်းၼၼ်ႉ ၵမ်းၵူၺ်းတူၺ်းၼၼ်ႉ 3 ဝၼ်း မၢင်ပွၵ်ႈဝၼ်းၵေႃႈ ပေႃးတၢႆယဝ်ႉၼႃႇ။ မိူဝ်ႈၵၢပ်ႈပၢၼ်ယေႃးၵႃႇၶူဝ်ႇဝိတ်ႉၼၼ်ႉ ဢၼ်လီၵူဝ်ၼႃႇၼၼ်ႉ တႃႇတေၵိူတ်ႇထႅင်ႈဢႃႈ။ ၼႂ်းၶၢဝ်းတၢင်းယူႇၼႂ်းတွင်ႉမႄႈၼႆႉ ၶၢဝ်းတၢင်း 9 လိူၼ် 10 လိူၼ် လုမ်းလုမ်းလူး ဢမ်ႇၵူဝ်ဢႃႈ ၵိူတ်ႇၼၼ်ႉ။ တၢႆၼႆႉ ၵမ်းၵူၺ်း ပေႃးၶႂ်ႈတၢႆ မၼ်းပေႃးလီၵူဝ်ႁင်းဝႃႈ တၢင်းတၢႆၼႆႉ။ ပေႃးလႆႈမႃးထွမ်ႇယိၼ်းတြႃးဝိပသ်သၼႃႇယဝ်ႉၼႆ ၶတ်းၸႂ်ႁႂ်ႈမၼ်းလႆႈတင်းၶိုၼ်းၼႆၵမ်းလဵဝ်။ မၼ်းတေတၢႆမိူဝ်ႈလႂ်ဢမ်ႇႁူႉ၊ ယႃႇပေၵိူတ်ႇထႅင်ႈၼၼ်ႉၼႃႇ၊ လူဝ်ႇႁႃတြႃးတီႈဢမ်ႇလူဝ်ႇၵိူတ်ႇထႅင်ႈၼၼ်ႉၼႃႇ။ လမ်ႇလွင်ႈၼႃႇလိူဝ်ပိူၼ်ႈၼၼ်ႉၼႆၵေႃႈ ႁဝ်းလူဝ်ႇပိၵ်ႉဢပႄႇသီႇၽုမ်ႇမိႁႂ်ႈလႆႈၼေႃႈ။ ၼႆႉႁွင်ႉဝႃႈ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ။ ဢၼ်ၼႆႉႁဝ်းၵေႃႈ သပ်းလႅင်းၵႂႃႇ တင်းသၢမ်တွၼ်ႈသၢမ်ဢၼ်။ ပေႃးဢမ်ႇပဵၼ်ၼၼ်ၼႆ ပိူၼ်ႈၵႆႉဝႃႈႁဵတ်းသင်ဢႃႈ၊ ပေႉဢဝ်ၵႂႃႇဢၼတ်ႉတၵမ်းလဵဝ်၊ ပိူၼ်ႈမီးဢၼိၸ်ႉၸ တုၵ်ႉၶ သမ်ႉဢမ်ႇလၢတ်ႈၼႆ ၵူဝ်တၵႃႇႁဝ်းၶဝ်ဢမ်ႇပွင်ႇ။ မၢင်ၵေႃႉ တၵႃႇႁဝ်းၶဝ် ယၢမ်ႈႁဵတ်းဢၼိၸ်ႉၸမႃးၼႃႇၼေႃႈ။ ယၢမ်ႈႁဵတ်းပဵၼ်လူႉမႃး ယၢမ်ႈယၵ်ႉပဵၼ်လူႉမႃး ၸိူင်ႉၼႆၼၼ်ႉၼႃႇ။ ၵူၺ်းၵႃႈ မၼ်းၵေႃႈယူႇတီႈပဵၼ်လူႉၵူၺ်းၼႃႇ။ ဢၼ်ပဵၼ်လူႉ မၼ်းပဵၼ်ဢၼတ်ႉတၼႆႉ ႁဝ်းဢမ်ႇပႆႇယၢမ်ႈႁဵတ်းၼႃႇ။ ပေႃးႁဝ်းဢမ်ႇမႃးၵျၢင်ႉတိုဝ်းၵမ်တြႃးဢၼတ်ႉတၼႆႉၵေႃႈ ၵွပ်ႈပိူဝ်ႈၼၼ်ၼႃႇ မၼ်းၵေႃႈပိုင်ႈဢိင်လိူဝ်သေၵၼ်လႄႈ။ ၵူၺ်းၵႃႈ ႁၼ်ဢၼိၸ်ႉၸလႄႈ တုၵ်ႉၶလႄႈ မၼ်းပဵၼ်တီႈဢၼ်ယဝ်ႉၼင်ႇၵဝ်ႇ။ ပေႃးမိူဝ်ႈလႂ်လႄႈ မေႃပွႆႇၽႃႈဝၢင်းဝႃႈ ပဵၼ်ဢၼတ်ႉတၼႆၵေႃႈ မၼ်းပႆႇထိုင်တီႈႁွတ်ႈယွတ်ႈတီႈပၢႆၼင်ႇၵဝ်ႇ။ ပေႃးမိူဝ်ႈလႂ်ႁၼ်ဢၼတ်ႉတယဝ်ႉၼႆၵေႃႈ မၼ်းတေမေႃၽႃႈသပ်းတတ်းပႅတ်ႈဢတ်ႉတတိတ်ႉထိ။ မၼ်းႁၼ်လႆႈထိုင်ဢၼိၸ်ႉၸလႄႈ တုၵ်ႉၶလႆႈ၊ မၼ်းတေၶႃႈသပ်းတတ်းပႅတ်ႈ မိတ်ႉသႃႇတိတ်ႉထိ သၵ်ႉၵႃႇယတိတ်ႉထိ ၸိူဝ်းၼႆႉ မၼ်းတေၶႃႈသပ်းတတ်းပႅတ်ႈလႆႈမူတ်းမူတ်း ၼႂ်းၵိလေႇသႃႇသွင်တူဝ်ၼႆႉ။ ဢၼ်ၼႆႉ မၼ်းပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်းဢႃႈ။ ဢၼ်ႁဝ်းတေလႆႈမႃးၵျၢင်ႉတိုဝ်းၵမ်ၵၼ် ၵႂႃႇပဵၼ်ၵမ်းပဵၼ်ၵမ်း။ ဢမ်ႇၸႂ်ႈဝႃႈ ၼင်ႈၵမ်းလဵဝ် ပဵၼ်ရႁၢၼ်းတႃႇၵမ်းလဵဝ်ၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ ၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ တေၵႂႃႇပဵၼ်တွၼ်ႈပဵၼ်တွၼ်ႈၼႃႇ။ တေလႆႈၶတ်းၸႂ်ၵႂႃႇ ၽၢႆးႁိူဝ်းၵႂႃႇသီႇၽင်ႇ ၸင်ႇတေႁွတ်ႈ။ ၵိုင်ႉၵၢင်ႉၶိုၼ်ႈၵမ်းလဵဝ်ၵၼ်ၼႆႉ မၼ်းမိူၼ်မိူဝ်ႈၵႃႈပၢၼ်ၵူႈပွၵ်ႈ မၼ်းထူပ်းလႆႈယၢပ်ႇၼႃႇ မဵဝ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈသွၼ်ၵႂႃႇ ပဵၼ်ၶၼ်ႈပဵၼ်တွၼ်ႈၼေႃႈ။ ၼႂ်းၵၢၼ်ဝိပသ်သၼႃႇ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ႁႂ်ႈမၼ်းပေႃးလႆႈၸိမ်းတူၺ်း ဢရသႃႇ ၼမ်ႉဝၢၼ်ၼမ်ႉၸဵၼ်း ႁူဝ်ၶေႃႈထမ်ႇမတြႃး ႁႂ်ႈတၵႃႇႁဝ်းၶဝ် ဢၼ်ၵဝ်ႇၵေႃႈလီ ဢၼ်မႂ်ႇၵေႃႈလီ ႁဝ်းလႆႈၸိမ်းတူၺ်း ဢရသႃႇ ဢရသႃႇတင်းမူတ်းတင်းသဵင်ႈၼႆႉ တေႁႂ်ႈမၼ်းၶႅမ်ႉလိူဝ် ဢရသႃႇတြႃးၼႆႉ မၼ်းမီးၼႆၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၵူၼ်းႁေႃးမၼ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၵၢၼ်လူႇၵၢၼ်တၢၼ်း တင်းမူတ်းတင်းသဵင်ႈၼႆႉ ဢၼ်တေၶိုတ်းလူႇထမ်ႇမတြႃးၼႆႉ မၼ်းမီးၼႆ။ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼႃႇတိ ၼႆ။ ၵွပ်ႈပိူဝ်ႈၼၼ်ၼႆလႄႈ ၸင်ႇလႆႈဢွၼ်ၵၼ်ၶတ်းၸႂ်ႁေႃးပၼ်တၵႃႇႁဝ်းၶဝ် ၸဝ်ႈၶဝ် ပေႃးလႆႈထွမ်ႇလႆႈယိၼ်းၵႂႃႇ ၼင်ႇလႄႈ ပေႃးတေပဵၼ်ႁႅင်းဝႃႇ ႁႅင်းတူဝ်ႁႅင်းၸႂ်ၼႆႉ ၶတ်းၸႂ်ႁႂ်ႈမၼ်းပေႃးဢွၵ်ႇပူၼ်ႉမူၼ်ႉလွတ်ႈလႆႈ ၼႂ်းပၢင်တြႃးပွၵ်ႈၵမ်းၼႆႉၼႆႉ ႁႂ်ႈမၼ်းပေႃးလႆႈထိုင်ၾင်ႇ ႁႂ်ႈမၼ်းပေႃးႁွတ်ႈထိုင်တီႈၾင်ႇႁႂ်ႈလႆႈၼၼ်ႉၼႆၵေႃႈ ၸင်ႇဝႃႈပၼ်ႁႅင်းၸႂ်ၵၼ် ၵူႈၶိုၼ်းၵူႈဝၼ်း ၵူႈၶိင်ႇ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၵၼ်ၼၼ်ႉၼႆ။ ဢၼ်ၼႆႉၵေႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႁူႉသင် ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ ၼႆၵေႃႈလႆႈ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းပဵၼ်ယူႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယၢပ်ႇပဵၼ်လူႉ။ ထမ်းၸႂ်ႁူႉ ႁူႉႁၼ် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးၵဝ် ဢမ်ႇမီးၵူၼ်း ဢမ်ႇမီးၽီ ဢမ်ႇမီးသၢင် ဢမ်ႇမီးသတ်ႉတဝႃႇ၊ မၼ်းပဵၼ်သၽႃႇဝဢၼတ်ႉတသဵင်ႈသဵင်ႈ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ်ၵေႃႈလီ ဝူၼ်ႉၵေႃႈလီ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။